မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ်ၶႃႈ မႂ်ႇသုင်ၶႃႈ။ လုင်းသြႃႇမိူင်းလီ ယူႇၵဵင်းမႆႇ၊ သြႃႇၶူးမိူင်းလီ ယူႇၵဵင်းမႆႇၶႃႈ။ မႃးတူၺ်းပၼ် မၢႆၸၢၵ်ႈလၢတ်ႈ ပၼ်ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈလႆႈၸႂ်ႉမၢႆၽူင်းဢၼ်လီ မၢႆၽူင်းဢၼ်မီးငိုၼ်း မၢႆၽူင်းဢၼ်လွတ်ႈၽေး ၸႂ်ႉၸိူင်ႉႁိုဝ်တေလီၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ ၵႆႉလၢတ်ႈတေႃႇၵၼ် ၵႆႉဢုပ်ႇၵၼ် ၼႃႈ ၸင်ႇၵႆႉလီ။ ၵူၼ်းႁဝ်းၼႆႉ လူဝ်ႇၵႆႉဢုပ်ႇၵၼ် လူဝ်ႇၵႆႉဢုပ်ႇၵၼ် လူဝ်ႇၵႆႉလၢတ်ႈတေႃႇၵၼ်။ ပွင်ႇၸႂ် လွင်ႈပွင်ႇၸႂ် လွင်ႈလႅင်းၸႂ် ၼႃႈ တေမီးမႃးၼမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွင်ႈဢုပ်ႇၵၼ် လွင်ႈလၢတ်ႈတေႃႇၵၼ်ၼႆႉ ပဵၼ်ၵၢၼ်လီ။ ႁဝ်းမီးဢီႈသင်ၵေႃႈ ႁဝ်းမႃးလၢတ်ႈၼႄၵၼ်၊ မီးဢီႈသင်ၵေႃႈ မႃးလၢတ်ႈၼႄၵၼ် ၵူႈလွင်ႈလွင်ႈ။ ပေႃးႁဝ်းဢုပ်ႇၼႄၵၼ် လၢတ်ႈၼႄၵၼ် ၵေႃႈပဵၼ်လွင်ႈလီ။ မိူင်းထႆးၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်၊ ပိူၼ်ႈလၢတ်ႈၵူႈမဵဝ်း ပိူၼ်ႈႁဵတ်းၵူႈမဵဝ်း ပိူၼ်ႈလၢတ်ႈၵူႈမဵဝ်းၶႃႈ။ မဵဝ်းလႂ်ၵေႃႈ ပိူၼ်ႈလၢတ်ႈၶႃႈ။ ပိူၼ်ႈလၢတ်ႈၵူႈမဵဝ်းမဵဝ်း ဢၼ်လူဝ်ႇလၢတ်ႈၼႆႉ။ ၵမ်းၼႆႉ ႁဝ်းပဵၼ်ၵူၼ်းထွမ်ႇမၼ်းၼႆႉ မၼ်းမိူၼ်ၵူၼ်းထွမ်ႇၼႆႉ မိူၼ်ၸိူင်ႉၵူၼ်းၵႂႃႇသိုဝ်ႉၽၵ်းၼႂ်းၵၢတ်ႇၼၼ်ႉ။ ၼႂ်းၵၢတ်ႇၼႆႉ ပိူၼ်ႈၶၢႆၵူႈမဵဝ်းၵူႈမဵဝ်း။ ၵူၼ်းသိုဝ်ႉ တေသိုဝ်ႉဢၼ်လႂ်ၼႆၵေႃႈ လိူၵ်ႈသိုဝ်ႉဢဝ်ၼၼ်ႉၼႃႇ။ တေသိုဝ်ႉၽၵ်းသင်ၼႆၵေႃႈ လိူၵ်ႈသိုဝ်ႉဢဝ်။ ႁဝ်းပႃးသႃႇႁႂ်ႈၶဝ်ႈၵၢတ်ႇၵႂႃႇ။ ႁဝ်းၵႂႃႇသိုဝ်ႉသင်ၼႆၵေႃႈ ႁဝ်းၵေႃႈလိူၵ်ႈသိုဝ်ႉဢဝ်။ ၼႂ်းၵၢတ်ႇၼၼ်ႉ ပိူၼ်ႈၶၢႆၵူႈမဵဝ်း၊ ၼႂ်းပွႆးၼၼ်ႉ ပိူၼ်ႈၶၢႆၵူႈမဵဝ်း။ မၼ်းမိူၼ်ၼၼ်ၶႃႈ။ မိူင်းထႆးၼႆႉ တၢင်းလၢတ်ႈၼႆႉ ပိူၼ်ႈလၢတ်ႈၵူႈမဵဝ်းၵူႈမဵဝ်း။ ဢၼ်သူၸဝ်ႈႁဝ်းၶႃႈ ပဵၼ်ၽူႈထွမ်ႇငိၼ်းၼႆႉသမ်ႉ လူဝ်ႇလႆႈထတ်းသၢင် ထတ်းသၢင်ႁႂ်ႈလိူၵ်ႈဢဝ် မဵဝ်းလႂ်ၵိုင်ႇလႅပ်ႈႁဝ်း၊ မဵဝ်းလႂ်ပၼ်ဢၵျူဝ်းႁဝ်း၊ မဵဝ်းလႂ်ပၼ်ၽွၼ်းလီႁဝ်း၊ ႁဝ်းၵေႃႈလိူၵ်ႈဢဝ် လိူၵ်ႈဢဝ်မႃးၸႂ်ႉ ဢဝ်မႃးသႂ်ႇၼႂ်းပၢႆးဝူၼ်ႉႁဝ်း၊ ဢဝ်မႃးသႂ်ႇၼႂ်းၼႃႈၵၢၼ်ႁဝ်း၊ ဢဝ်မႃးသႂ်ႇမႃးၼႂ်းၽဝႁဝ်း။ မိူၼ်ႁဝ်းၵိၼ်တၢင်းၵိၼ် ႁဝ်းၵေႃႈလူဝ်ႇထတ်းသၢင်ႁႂ်ႈၵိၼ်၊ ၵိၼ်ဢၼ်လႂ်ပဵၼ်ႁႅင်း ၵိၼ်ဢၼ်လႂ်ဢႃႇယုယိုၼ်းယၢဝ်း၊ ၵိၼ်ဢၼ်လႂ်ၵေႃႈ မိူၼ်ဝႃႈၶႂ်ႈၵိၼ်။ မိူဝ်ႈႁဝ်းၶႂ်ႈၵိၼ် ႁဝ်းၵေႃႈလူဝ်ႇထတ်းသၢင်တၢင်းၵိၼ်၊ ၸွင်ႇလီႁႃႉဢမ်ႇလီ၊ ၸွင်ႇမီးၽွၼ်းလီႁႃႉဢမ်ႇမီးၽွၼ်းလီ၊ ၸွင်ႇပဵၼ်ၽေးႁႃႉၼႆ ထတ်းသၢင်ႁႂ်ႈတၢင်ႇၵႆႉၵိၼ်။ တၢင်းၵိၼ်ၵေႃႈလူဝ်ႇထတ်းသၢင်ႁႂ်ႈတၢင်ႇၵႆႉၵိၼ်။ လွင်ႈဢၼ်ႁဝ်းထွမ်ႇၶၢဝ်ႇ ဢၼ်ပိူၼ်ႈလၢတ်ႈ ၵႂၢမ်းဢၼ်ပိူၼ်ႈဢုပ်ႇ ၵူႈမဵဝ်းၵူႈမဵဝ်းၵေႃႈ မၼ်းမိူၼ်ၸိူင်ႉႁဝ်းၵိၼ်တၢင်းၵိၼ်ၼႃႇ၊ ႁဝ်းတေလႆႈထတ်းသၢင်တူၺ်း၊ ႁဝ်းတေလႆႈဝူၼ်ႉတူၺ်း၊ ႁဝ်းတေလႆႈၸႂ်ႉပိင်ႇၺႃႇ၊ ႁဝ်းတေလႆႈၸႂ်ႉၺၢၼ်ႇပိင်ႇၺႃႇ ၸႂ်ႉပၢႆးဝူၼ်ႉ။ ပိူၼ်ႈဝႃႈ ႁႂ်ႈမီးသတိပၺ်ႇၺႃႇ ၼႆဝႃႈ၊ ၵႂၢမ်းထႆးပိူၼ်ႈဝႃႈ ႁႂ်ႈမီးသတိပၺ်ႇၺႃႇ။ ပေႃးႁဝ်းမီးသတိ မီးသမႃႇထိ မီးသတိၼႆ ပိင်ႇၺႃႇႁဝ်းၵေႃႈတေပေႃႇမႃး။ ပေႃးပိင်ႇၺႃႇပေႃႇမႃး ႁဝ်းပွင်ႇၸႂ်လႅင်းၸႂ်၊ ႁဝ်းပွင်ႇၸႂ်လႅင်းၸႂ်ၼႆ ႁဝ်းၵေႃႈထတ်းသၢင်တူၺ်း မီးဢၵျူဝ်း ၽၢႆႇပိူၼ်ႈႁႃႉ၊ မီးဢၵျူဝ်းၽၢႆႇႁဝ်းႁႃႉ၊ မီးဢၵျူဝ်းတင်းသွင်ၽၢႆႇႁႃႉ ႁဝ်းၵေႃႈထတ်းသၢင်တူၺ်း။ ၵၢၼ်ငၢၼ်းၵူႈလွင်ႈ တၢင်းႁဵတ်းတၢင်းသၢင်ႈၵူႈလွင်ႈ လွင်ႈၵိၼ်လွင်ႈယမ်ႉ လွင်ႈလၢတ်ႈလွင်ႈၸႃ လူဝ်ႇလႆႈထတ်းသၢင်ၵူႈမဵဝ်းၵူႈမဵဝ်း။ ၵွပ်ႈပိူဝ်ႈၵၢၼ်ဝၢၼ်ႈမိူင်း ၵၢပ်ႈမိူဝ်ႈလဵဝ်ၼႆႉ မၼ်းၶိုၼ်ႈယႂ်ႇမႂ်ႇသုင်ၼႃႇယဝ်ႉ။ ၵၢပ်ႈပၢၼ်ဝၢၼ်ႈမိူင်း ၶိုၼ်ႈယႂ်ႇမႂ်ႇသုင်ၼႃႇ။ ႁဝ်းတေႁဵတ်းသင် ႁဝ်းတေလၢတ်ႈသင် ပေႃးႁဝ်းထတ်းသၢင်ဝူၼ်ႉဝႃႈ မီးၽွၼ်းလီ ပေႃးဝႃႈမီးၽွၼ်းလီၽၢႆႇပိူၼ်ႈ မီးၽွၼ်းလီၽၢႆႇႁဝ်း မီးၽွၼ်းလီတႃႇၵူၼ်းတင်းၼမ် ပေႃးၼႆၸိုင် လူဝ်ႇၼႅတ်ႈႁဵတ်းၵမ်းလဵဝ်ၶႃႈ လူဝ်ႇၼႅတ်ႈလၢတ်ႈၵမ်းလဵဝ်ၶႃႈ။ ပေႃးႁဝ်းဢမ်ႇတၼ်းလႆႈလၢတ်ႈ ပေႃးႁဝ်းဢမ်ႇတၼ်းလႆႈႁဵတ်း ပေႃးႁဝ်းဢမ်ႇတၼ်းလႆႈဢုပ်ႇ ပေႃးၼႆတႄႉ မိူဝ်ႈလဵဝ်ၼႆႉတႄႉ ဢုပ်ႇၵၼ်လႆႈယူႇ။ ပေႃးမိူဝ်ႈၽုၵ်ႈသမ်ႉတၢႆပႅတ်ႈၼႆ ပေႃးတၢႆပႅတ်ႈယဝ်ႉတႄႉ ဢၼ်ၶႂ်ႈဢုပ်ႇၼၼ်ႉၵေႃႈ ဢမ်ႇတၼ်းလႆႈဢုပ်ႇ၊ ဢၼ်ၶႂ်ႈလၢတ်ႈၵေႃႈ ဢမ်ႇတၼ်းလႆႈလၢတ်ႈ။ တၢင်းႁဵတ်းၵေႃႈမိူၼ်ၵၼ် တၢင်းလၢတ်ႈၵေႃႈမိူၼ်ၵၼ်။ ပေႃးႁဝ်းၶႂ်ႈႁဵတ်း ႁဝ်းၵေႃႈလူဝ်ႇႁဵတ်းၵမ်းလဵဝ်။ ပေႃးႁဝ်းထတ်းသၢင်တူၺ်းဝႃႈ မီးဢၵျူဝ်း မီးၽွၼ်းလီယဝ်ႉၼႆ လူဝ်ႇႁဵတ်းၵမ်းလဵဝ်။ ပေႃးႁဝ်းဢမ်ႇႁဵတ်းၵမ်းလဵဝ် ပေႃးႁဝ်းတၢႆပႅတ်ႈယဝ်ႉၼႆၵေႃႈ ႁဝ်းဢမ်ႇၸၢင်ႈႁဵတ်းဢႃႈ။ မိူၼ်ၼင်ႇ ၵူႈမဵဝ်းမဵဝ်းၶႃႈၵႃႈ ဢၼ်ႁဝ်းတေႁဵတ်းၼၼ်ႉ ပေႃးႁဝ်းႁူႉဝႃႈ ၵိုင်ႇထုၵ်ႇလီႁဵတ်းယဝ်ႉ ၵိုင်ႇတၢၼ်ႇလီႁဵတ်းယဝ်ႉ လူဝ်ႇႁဵတ်းၵမ်းလဵဝ်၊ ၵိုင်ႇတၢၼ်ႇလီလၢတ်ႈယဝ်ႉ လူဝ်ႇလၢတ်ႈၵမ်းလဵဝ်။ ပေႃးႁဝ်းဢမ်ႇလၢတ်ႈ မၢင်ၵေႃႉၼႆႉ ၶမ်ႈဝႃႈၶဝ်ႁဵတ်းယူႇ ၶဝ်ၵေႃႈဢမ်ႇႁူႉတီႈပွင်ႇမၼ်းၼႃႇ။ ပေႃးဢမ်ႇႁူႉတီႈပွင်ႇမၼ်းၼႆ မၼ်းမိူၼ်ႁိုဝ်ဝႃႈ မၼ်းမိူၼ်ၵူၼ်းပႆတၢင်းၵၢင်ၶိုၼ်းဢႃႈ။ လပ်းသိင်ႇၽိုတ်ႉၽိုတ်ႉ မၼ်းၵေႃႈပႆၵႂႃႇတိၵ်းတိၵ်း ၼၼ်ႉၼႃႇ။ ပေႃးၵူၼ်းႁူႉတီႈပွင်ႇမၼ်း ပေႃးၵူၼ်းႁူႉတီႈပွင်ႇ သမ်ႉမိူၼ်ႁိုဝ်ဝႃႈ မိူၼ်ၵူၼ်းပႆတၢင်းၵၢင်ဝၼ်း။ ပေႃးပႆတၢင်းၵၢင်ဝၼ်းတႄႉ မၼ်းလႅင်းလီ၊ ၵႂႃႇတၢင်းလႂ်ၵေႃႈ ႁူႉတီႈပွင်ႇ၊ ၵႂႃႇတၢင်းလႂ်ၵေႃႈ ႁၼ်ၸႅင်ႈႁၼ်လႅင်းဝႃႈ။ ၵူႈပၢႆးပၢႆး လူဝ်ႇလႆႈလၢတ်ႈၵၼ်၊ ဢွၼ်လၢတ်ႈလွင်ႈလီ၊ ဢွၼ်ႁဵတ်းလွင်ႈလီ၊ ၽိုၵ်းႁဵတ်းလွင်ႈလီ၊ ၽိုၵ်းယၢမ်ႈလွင်ႈလီ။ တၢင်းယၢမ်ႈၵေႃႈ လူဝ်ႇၽိုၵ်းလွင်ႈလီ၊ တၢင်းလၢတ်ႈၵေႃႈ လူဝ်ႇၽိုၵ်းလွင်ႈလီ၊ တၢင်းႁဵတ်းၵေႃႈ လူဝ်ႇၽိုၵ်းလွင်ႈလီ။ ပေႃးႁဝ်းၽိုၵ်းမိူဝ်ႈၼႆႉ ၵၢၼ်ၽိုၵ်းဢၼ်ဝႃႈၼၼ်ႉ ပေႃးႁိုင်မႃး မၼ်းၵေႃႈမေႃ။ ပေႃးႁဝ်းဢမ်ႇၽိုၵ်း မၼ်းၵေႃႈဢမ်ႇမေႃ။ ပိူၼ်ႈဝႃႈ ၽိုၵ်းၵၢၼ်၊ ၵၢၼ်ၼႆႉ သွၼ်ၵူၼ်းႁဝ်း။ ၵူၺ်းၵႃႈ သူပ်းၵႂၢမ်းၼႆႉၼႃႇ ပေႃးတေလၢတ်ႈၼႆႉ လူဝ်ႇဝူၼ်ႉလီလီ လူဝ်ႇၸဵၼ်းၸႃးလီလီ။ ၵႂၢမ်းႁဝ်းၼႆႉ ပေႃးႁဝ်းလၢတ်ႈဢမ်ႇမႅၼ်ႈ မၼ်းၵေႃႈၶိုၼ်းပဵၼ်ၽေးၶဵၼ်တေႃႇၵူၼ်းႁဝ်းၶိုၼ်း။ ပေႃးႁဝ်းလၢတ်ႈလီလီ မီးဢၵျူဝ်း ၼင်ႇၵႂၢမ်းတႆးၵူႈပွၵ်ႈ ပိူၼ်ႈလၢတ်ႈမႃး ႁဵင်ႁဵင်ပီ ယင်းဢမ်ႇႁၢႆပွၵ်ႈ။ ၵႂၢမ်းၵူၼ်းထဝ်ႈႁဝ်း ၵႂၢမ်းတႆးႁဝ်းၵူႈပွၵ်ႈ ဢၼ်ၶဝ်လၢတ်ႈၵႂၢမ်းဢၼ်မီးဢၵျူဝ်းၼႆႉ တမ်းဢမ်ႇႁၢႆၶႃႈ။ ပူၼ်ႉမႃးပဵၼ်ႁဵင်ပီ ပူၼ်ႉမႃးပဵၼ် 5000 ပီ ပူၼ်ႉမႃးပဵၼ်မိုၼ်ႇပီ ပူၼ်ႉမႃးပဵၼ်လၢၼ်ႉလၢၼ်ႉပီ မၼ်းဢမ်ႇႁၢႆၶႃႈ။ ၵႂၢမ်းတႆးႁဝ်း ဢၼ်မိူဝ်ႈၵူႈပွၵ်ႈလၢတ်ႈဝႆႉ ၵႂၢမ်းၶႅမ်ႉတႆးႁဝ်း ၵူႈပွၵ်ႈသွၼ်ဝႆႉဝႃႈ သွၼ်လိၵ်ႈသွၼ်တၢၼ်ႇတၢၼ်ႇ ဢၢၼ်ႇလိၵ်ႈဢၢၼ်ႇၼမ်ၼမ် ၼႆႉ ၵႂၢမ်းလီၵူႈပွၵ်ႈ ပိူၼ်ႈသွၼ်ဝႆႉ ပဵၼ်ၵႂၢမ်းလီၵူႈပွၵ်ႈ ပိူၼ်ႈသွၼ်ဝႆႉ။ ၵတ်ႉလိၵ်ႈၸင်ႇၵေႃႉၸၢႆး လၢႆးလီၸင်ႇပေႉပိူၼ်ႈ။ ပေႃးတေၶႂၢၵ်ႈဢထိပ်ႉပႄႇမၼ်း ႁႂ်ႈလၢတ်ႈပေႃးၼႆတႄႉ ၵႂၢမ်းၼိုင်ႈၶေႃႈၼႆႉ ဢထိပ်ႉပႄႇပဵၼ်ဝၼ်းၵေႃႈ ဢမ်ႇသဵင်ႈလႆႈ။ ၶဝ်ၸဝ်ႈၼႆႉ ပဵၼ်ၽူႈမီးတၢင်းႁူႉ လၢတ်ႈဝႆႉ ၵႂၢမ်းတႆးႁဝ်းၼႆႉ ၶႅမ်ႉဝႃႈၶႅမ်ႉဢႃႈ။ ၵႂၢမ်းလီၶဝ်ႈႁူၽႂ်ဢမ်ႇၸႃႉ၊ ၵႂၢမ်းၸႃႉၶဝ်ႈႁူၽႂ်ဢမ်ႇလီ။ ၸိူဝ်းၼႆႉၵႂႃႇၼႆႉ ၵူၼ်းၵူႈပွၵ်ႈၶဝ်လၢတ်ႈဝႆႉၵႂၢမ်းလီ သင်ႇသွၼ်ပၼ်တႃႇၵူၼ်းမိူဝ်းၼႃႈ။ ၵူၼ်းသိုပ်ႇၵူၼ်း မႆႉသိုပ်ႇမႆႉ သိုပ်ႇတၢမ်လၢမ်းမႃး ပူၼ်ႉမႃးပဵၼ်လၢႆႁဵင်ပီ ၵႂၢမ်းၸိူဝ်းၼႆႉ တေဢမ်ႇႁၢႆႁႂ်ႈပွၵ်ႈ။ ၵူၼ်းသိုပ်ႇၵူၼ်း မႆႉသိုပ်ႇမႆႉ ၵွပ်ႈပိူဝ်ႈဝႃႈပဵၼ်ၵႂၢမ်းလီ။ မိူဝ်ႈၼႆႉ ၵၢပ်ႈပၢၼ်ဝၢၼ်ႈမိူင်းၶိုၼ်ႈယႂ်ႇ၊ ပၢႆးဝူၼ်ႉၵူၼ်းၵေႃႈၶိုၼ်ႈယႂ်ႇ၊ တၢင်းႁူႉၵူၼ်းၵေႃႈၶိုၼ်ႈယႂ်ႇ၊ တၢင်းႁဵတ်းၵူၼ်းၵေႃႈၶိုၼ်ႈယႂ်ႇ။ ပီႈၼွင်ႉႁဝ်း တႆးၵေႃႉႁဝ်း လူဝ်ႇဢွၼ်ၵၼ်ႁႃတၢင်းႁူႉမႃးသႂ်ႇတူဝ်ၼမ်ၼမ်။ ပေႃးလႆႈတၢင်းႁူႉယဝ်ႉၼႆ ဢဝ်မႃးပိၼ်ႇပဵၼ်ၵႂၢမ်းတႆးႁဝ်း လၢတ်ႈၼႄဝႆႉ ထႅင်ႈႁဵင်ပီ မိူဝ်းၼႃႈ လုၵ်ႈလၢၼ်တႆးႁဝ်း တေဢၢမ်းသူၸဝ်ႈ ဢၢမ်းဝႃႈ ဢေႃႈ တႆးၵူႈပွၵ်ႈၼႆႉ ၵျႃႉတႄႉႁေ ၶဝ်လၢတ်ႈၼႆႉ မႅၼ်ႈတႄႉတႄႉ ၵႂၢမ်းၶဝ်ၸဝ်ႈဝႃႈဝႆႉၼႆႉၼႆ ပိူၼ်ႈၵေႃႈတေဢၢမ်းၸိူင်ႉၼၼ်။ လုၵ်ႈလၢၼ်ႁဝ်းၵေႃႈတေဢၢမ်းၸိူင်ႉၼၼ်။ မိူဝ်ႈၼႆႉၵေႃႈ လုင်းသြႃႇဢွၵ်ႇမႃးဢၢမ်း ၵႂၢမ်းၵူၼ်းတႆးႁဝ်း ဢၼ်လၢတ်ႈၵူႈပွၵ်ႈဝႆႉ ၵႂၢမ်းသင်ႇ ၵႂၢမ်းသွၼ် ၼမ်ဝႃႈၼမ်ဢႃႈ ၶႅမ်ႉဝႃႈၶႅမ်ႉဢႃႈ။ ၵူၺ်းၵႃႈ ဢမ်ႇမီးတီႈဢဝ်မႃးၸုတုမ်ဝႆႉႁေလႄႈ ႁႂ်ႈပိူၼ်ႈလႆႈထွမ်ႇၵႄႈ။ မီးၸွမ်းလိၵ်ႈၸွမ်းလၢႆး မီးၸွမ်းၵူၼ်းထဝ်ႈၵူၼ်းၵႄႇ မီးၼမ်ဝႃႈၼမ်ဢႃႈ ၵႂၢမ်းသွၼ်ဢၼ်ၶႅမ်ႉၶႅမ်ႉၼႆႉ ၼႃႈ။ ၵႂၢမ်းလီၶဝ်ႈႁူၽႂ်ဢမ်ႇၸႃႉ၊ ၵႂၢမ်းၸႃႉၶဝ်ႈႁူၽႂ်ဢမ်ႇလီၼႆ။ ပေႃးပိူၼ်ႈထၢမ်ဝႃႈ ၵေႃႉလႂ်ဢွၼ်လၢတ်ႈ ႁဝ်းၵေႃႈတေၼႄဝႃႈ တေၸီႉၼႄဝႃႈ ပူႇႁဝ်း ယႃႈႁဝ်း လုင်းႁဝ်း ပေႃႈထဝ်ႈႁဝ်း မႄႈထဝ်ႈႁဝ်း မိူဝ်ႈၵွၼ်ႇဢွၼ်လၢတ်ႈမႃး ႁဝ်းၵေႃႈတေလၢတ်ႈၸိူင်ႉၼႆ ပဵၼ်သၢၵ်ႈသေႇလၵ်းထၢၼ် ဢမူၺ်ႇလီၶွင်တႃႇပီႈၼွင်ႉၸိူဝ်ႉၸၢတ်ႈႁဝ်း ၵႂၢမ်းသွၼ်လီလီၼႆႉ ႁွတ်ႈတီႈလႂ်ဝႆႉၸႂ်ၵျေႃႇၵျေႃႇၼႆႉ ပိူၼ်ႈသွၼ်ၵူႈပွၵ်ႈ။ ၵႂၢမ်းၵူႈပွၵ်ႈဢၼ်ၼႆႉ ဢမ်ႇၸႂ်ႈၵႂၢမ်းတေႃႈလဵဝ်၊ တႄႇမိူဝ်ႈႁဝ်းပဵၼ်လုၵ်ႈဢွၼ်ႇၼႃႇ ပိူၼ်ႈသွၼ်ႁဝ်း ႁွတ်ႈတီႈလႂ်ဝႆႉၸႂ်ၵျေႃႇၵျေႃႇ။ ၽၼ်းႁိူဝ်းဝႆႉလၢႆတႃႈ၊ မႃႇၶဝ်ႈဝႆႉလၢႆမိူင်း၊ ႁွတ်ႈမိူင်းလႂ် ဢဝ်မႆႉမိူင်းၼၼ်ႉႁဵတ်းတွၵ်ႇ၊ ဢဝ်မွၵ်ႇမိူင်းၼၼ်ႉပၵ်းၼူမ်။ ဢထိပ်ႉပႄႇ ၵႂၢင်ႈဝႃႈၵႂၢင်ႈဢႃႈ ၶႅမ်ႉဝႃႈၶႅမ်ႉဢႃႈ။ ႁွတ်ႈတီႈလႂ်ဝႆႉၸႂ်ၵျေႃႇၵျေႃႇ၊ ႁူပ်ႉၺႃးၽႂ် ႁႂ်ႈမေႃႁဵတ်းၵေႃႉ၊ ၶေႃႈၵႂၢမ်းႁႂ်ႈထုၵ်ႇၵၼ်။ ၶႅမ်ႉၸႅင်ႈႁိုဝ်။ ႁူပ်ႉၺႃးၽႂ် ႁႂ်ႈမေႃႁဵတ်းၵေႃႉ၊ ၶေႃႈၵႂၢမ်းႁႂ်ႈထုၵ်ႇၵၼ်။ မီးသင်ၵိၼ်ႁႂ်ႈဢိမ်ႇ၊ မီးသင်ၼုင်ႈႁႂ်ႈၶႅမ်ႉ၊ ၵႆႇႁၢင်ႈလီပိူဝ်ႈၶူၼ်၊ ၵူၼ်းႁၢင်ႈလီပိူဝ်ႈၶူဝ်း။ ၶႅမ်ႉၸႅင်ႈႁိုဝ်။ ၵႂၢမ်းတႆးၵူႈပွၵ်ႈ ပိူၼ်ႈဝႃႈဝႆႉ ပူႇႁဝ်း လုင်းႁဝ်း ယႃႈႁဝ်း ပေႃႈထဝ်ႈႁဝ်း မႄႈထဝ်ႈႁဝ်း ပေႃႈႁဝ်း မႄႈႁဝ်း သင်ႇသွၼ်မႃး သႅင်ၵႂၢမ်း မွၼ်းၵႂၢမ်း ႁဝ်းၵေႃႈလူဝ်ႇမီး ႁူငိုၼ်းႁူၶမ်း ၸႂ်ငိုၼ်းၸႂ်ၶမ်း ၵဵပ်းတွင်းဝႆႉ ဢဝ်သွၼ်ပၼ်လုၵ်ႈပၼ်လၢၼ် ဢဝ်သွၼ်ပၼ်ၵူၼ်းတၢင်းၼႃႈ။ သင်ဝႃႈၽႂ်ႁူႉလီ ဢဝ်မႃးလၢတ်ႈ ပဵၼ်ဝၼ်းပဵၼ်ဝၼ်းၼႆႉ ပေႃးဝႃႈၶႃႈႁဝ်းတေဢဝ်မႃးလၢတ်ႈၼႆၵေႃႈ ၶႃႈႁဝ်းသမ်ႉလၢတ်ႈလွင်ႈတူဝ်ၼပ်ႉမႃးလဵဝ်ၼႆႉ။ လၢႆးၵၢၼ်ၶႃႈၼႆႉ ပဵၼ်လၢႆးၵၢၼ်လွင်ႈတူဝ်ၼပ်ႉ ႁႅင်းတူဝ်ၼပ်ႉ။ တူဝ်ၼပ်ႉၼႆႉ ဢဝ်ၸႂ်ႉတီႈလႂ် ဢဝ်ၸႂ်ႉတီႈလႂ်ႁႂ်ႈမီးဢၵျူဝ်း၊ ဢဝ်ၸႂ်ႉတီႈလႂ်ႁႂ်ႈမီးၽွၼ်းလီတႃႇၵူၼ်းႁဝ်း။ ၼႃႇ။ မိူဝ်ႈလဵဝ်ၼႆႉ တႅမ်ႈတူဝ်ၼပ်ႉ 4289 သႂ်ႇၼႂ်းထူင်ငိုၼ်းဝႆႉ ႁႂ်ႈလႆႈငိုၼ်းလီၵူႈဝၼ်းၵူႈဝၼ်း။ လုင်းသြႃႇမိူင်းလီၼႆႉ ပေႃးဝႃႈတေဢဝ်လၢတ်ႈၵႂႃႇတၢင်ႇမဵဝ်းၼမ်ၼမ်ၼႆၵေႃႈ ၵမ်းမႃး ပီႈၼွင်ႉဢၼ်ၶႂ်ႈထၢမ်မၢႆၽူင်းၼၼ်ႉ သမ်ႉတေလၢတ်ႈဝႃႈ လုင်းသြႃႇၼႆႉ ဢုပ်ႇတိၵ်းတိၵ်း ဢၼ်ႁဝ်းထၢမ်ၼၼ်ႉ သမ်ႉဢမ်ႇတွပ်ႇ ၼႄႇ ပိူၼ်ႈတေဝႃႈၼႆ။ ထၢမ်မႃးၼမ်ၼႃႇ လုင်းသြႃႇႁၼ်ၼေႃႈ တေဝႃႈပႆႇတွပ်ႇ ၵမ်းၼိုင်ႈတေတွပ်ႇ။ မိူဝ်ႈလဵဝ်ၼႆႉ ၶၢဝ်းယၢမ်း 9 မူင်း 5 မိၼိတ်ႉ ယူႇတိုၵ်ႉၸဝ်ႉယူႇ 9 မူင်း မိူင်းထႆး။ ၶႃႈႁဝ်း သြႃႇၶူးမိူင်းလီ မိူင်းၵဵင်းမႆႇ တေယူႇႁဵတ်းၵေႃႉ ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း တေႃႇထိုင် 10 မူင်း။ ၶၢဝ်းယၢမ်းမၼ်းႁိုင် ၶၢဝ်းယၢမ်းယၢဝ်းယူႇ ၵွပ်ႈပိူဝ်ႈၸိူင်ႉၼၼ် ဢၼ်ၶႂ်ႈလၢတ်ႈ ဢၼ်ၶႂ်ႈဢုပ်ႇ ယွၼ်းဢုပ်ႇယွၼ်းလၢတ်ႈ သိမ်ၸွမ်းၵႄႈၸွမ်းၵႄႈမၼ်း ဢိတ်းဢိတ်းဢွတ်းဢွတ်း ၵႂၢမ်းပိတ်းၵႂၢမ်းပွတ်း ၵဵပ်းဝႆႉဝၼ်းၶေႃႈသွင်ၶေႃႈ ၵႂၢမ်းၵပ်းထုၵ်ႇတႆးႁဝ်း ၶႅမ်ႉဝႃႈၶႅမ်ႉ ၼႃႇ ၶႅမ်ႉဝႃႈၶႅမ်ႉ ဢဝ်မႃးဢုပ်ႇၼႄၵၼ် ဢဝ်မႃးလၢတ်ႈၼႄၵၼ်။ ၵမ်းၼႆႉတႄႉ ၶၢဝ်းယၢမ်း 9 မူင်းလႆႈဢႃႇ 9 မူင်းပၢႆ 10 မိၼိတ်ႉဢႃႇ ႁဝ်းတေဢုပ်ႇ လွင်ႈတူဝ်ၼပ်ႉ လွင်ႈႁႅင်းတူဝ်ၼပ်ႉ။ တူဝ်ၼပ်ႉၼႆႉ ပီႈၼွင်ႉၸၢဝ်းၶိူဝ်း ၵူႈၸၢဝ်းၶိူဝ်း မီးလွင်ႈယုမ်ႇယမ် မိူၼ်ၵၼ် ၵူႈမိူင်းၵူႈမိူင်းဢႃႇ ၼႂ်းၵမ်ႇၽႃႇၼႆႉ။ မိူင်းဢင်းၵိတ်ႉ ၶဝ်ၵေႃႈယုမ်ႇ၊ ဢၼ်ၶဝ်ယုမ်ႇ ၶဝ်ၵေႃႈယုမ်ႇ၊ ဢၼ်ၶဝ်ၵူဝ် ၶဝ်ၵေႃႈၵူဝ်။ မိူင်းဢင်းၵိတ်ႉၼႆႉ ၶဝ်ၵူဝ်ၼႃႇ ႁႂ်ႈပိူၼ်ႈၼႆႉ တူဝ်သင် 13 ၼႆဝႃႈ ၶဝ်ၵူဝ်လိူဝ်ပိူၼ်ႈၼႃႇ မိူင်းဢင်းၵိတ်ႉၼႆႉ။ ဢင်းၵိတ်ႉၼႆႉ ၶဝ်ဝႃႈ တူဝ်ၼပ်ႉ 13 ၼႆႉ ပဵၼ်တူဝ်ၼပ်ႉလီၵူဝ်လိူဝ်ပိူၼ်ႈဢေႃႈ ၶဝ်ဝႃႈၸိူင်ႉၼၼ်ၼႃႇ။ ပေႃးမႃးတူၺ်း ပီႈၼွင်ႉႁဝ်း ဢၼ်ယူႇၼႂ်းမိူင်းထႆး ပီႈၼွင်ႉထႆး၊ ဢၼ်ယူႇၼႂ်းမိူင်းတႆး ပီႈၼွင်ႉတႆး၊ ပီႈၼွင်ႉႁဝ်းသမ်ႉ ၵူဝ်လိူဝ်ပိူၼ်ႈၼႆႉ သမ်ႉတူဝ်သင်ၼႆႉ မူၺ်ႉၵဝ်ႈၵွင်ၼႆဝႃႈ၊ မူၺ်ႉၵဝ်ႈၵွင်။ ဢီႈသင်လႃႇ ပွင်ႇဝႃႈ မူၺ်ႉၵဝ်ႈၵွင်။ တူဝ်ႁူၵ်း တင်းတူဝ်ၸဵတ်း ပွင်းၸပ်းၵၼ်ၼႆႉ မူၺ်ႉမူတ်းၶႃႈ၊ မီးသင်ၵေႃႈ သဵင်ႈမူတ်းၶႃႈၼႃႇ၊ မီးသင်ၵေႃႈ သဵင်ႈမူတ်းဢႃႈ။ ပိူၼ်ႈဝႃႈ မူၺ်ႉလူင်ၼႆဝႃႈ မူၺ်ႉလူင်။ သြႃႇတႆးၶဝ်ၵေႃႈ ၵူဝ်ၼႃႇ ၼႃႇ၊ မူၺ်ႉၵဝ်ႈၵွင်ၼႆႉ ၶဝ်ၵေႃႈ ပေႃးပဵၼ်ဝၼ်းမူၺ်ႉၵဝ်ႈၵွင်ၼႆႉ ၶဝ်ဢမ်ႇႁဵတ်းသင်ၶႃႈ၊ ၵၢၼ်လီၼႆႉ ၶဝ်ဢမ်ႇႁဵတ်းႁႂ်ႈမဵဝ်းၼႃႇ။ ၵၢၼ်တႆႈတဵၼ်း တႆႈဢၢင်း တႆႈတဵၼ်းၸူဝ်ႇ တႆႈတဵၼ်းလၢပ်ႈ တႆႈတဵၼ်းသိုပ်ႇသတႃႇ လူႇသွမ်းတေႃႇသၢၵ်ႈသေႇ ၶိုၼ်ႈႁိူၼ်းမႂ်ႇ သွၼ်မိင်ႈ တႅင်ႇငၢၼ်း မင်ႇၵလႃႇသွင်ႇ ၸိူဝ်းၼႆႉ ၶဝ်ဢမ်ႇႁဵတ်းၶႃႈ။ ပေႃးပဵၼ်ဝၼ်းမူၺ်ႉၼႆႉ ၶဝ်ဢမ်ႇႁဵတ်း၊ ၶဝ်ပဵၼ်သြႃႇ ၶဝ်ၵေႃႈတူၺ်းပၼ် ၸွမ်းၼင်ႇၼႃႈတီႈၶဝ်မီး ၶဝ်ၵေႃႈတူၺ်းပၼ် ပေႃႈမႄႈၵူၼ်းမိူင်းမႃး ၵေႃႉသိုပ်ႇၵေႃႉ ပၢၼ်သိုပ်ႇပၢၼ် လုၵ်ႈသိုပ်ႇလၢၼ် မီးမႃးၸဵမ်မိူဝ်ႈၵွၼ်ႇ။ ပေႃးတေၶိုၼ်ႈႁိူၼ်းမႂ်ႇၼႆၵေႃႈ ၵႂႃႇၸူးသြႃႇတူၺ်း။ ဝၼ်းလႂ်လီၶႃႈ ပူႇသြႃႇ၊ တေၶိုၼ်ႈႁိူၼ်းမႂ်ႇၶႃႈ ဝၼ်းလႂ်လီၶႃႈ။ ပူႇသရႃႇၵေႃႈ တူၺ်း 1 ၶမ်ႈ 2 ၶမ်ႈ 3 ၶမ်ႈ တူၺ်းတူဝ်ၼပ်ႉၼင်ႇၵဝ်ႇယဝ်ႉ။ 1 ၶမ်ႈၵေႃႈ တူဝ် 1၊ 2 ၶမ်ႈၵေႃႈ တူဝ် 2၊ 3 ၶမ်ႈၵေႃႈ တူဝ် 3။ ၶဝ်ၼပ်ႉဢဝ် 1 ၶမ်ႈ 2 ၶမ်ႈ 3။ မိူဝ်ႈၼႆႉပဵၼ်ၽီၵိၼ်ၵူၼ်းဢေႃႈ၊ မိူဝ်ႈၼႆႉပဵၼ်ၽီၵိၼ်ဝူဝ်းဢေႃႈ၊ မိူဝ်ႈၼႆႉပဵၼ်ၽီၵိၼ်ၵႆႇဢေႃႈ၊ မိူဝ်ႈၼႆႉပဵၼ်ၽီၵိၼ်မူဢေႃႈ ၼႆ ၶဝ်ၵေႃႈတူၺ်းဢဝ်တူဝ်ၼပ်ႉၼၼ်ႉၼႃႇ။ ၽီၵိၼ်ၵူၼ်းၼႆႉႁၢင်ႈၼႆႉ 12 ၶမ်ႈ၊ 12 ၶမ်ႈ ၽီၵိၼ်ၵူၼ်း။ ပေႃးပဵၼ် 12 ၶမ်ႈ ၽီၵိၼ်ၵူၼ်း ၶဝ်ၵေႃႈဢမ်ႇပၼ်ၶိုၼ်ႈႁိူၼ်းမႂ်ႇၼႃႇ။ သရႃႇတႆးၶဝ် ယႃႇပေၶိုၼ်ႈ မိူဝ်ႈၼႆႉ ၺႃးဝၼ်းၽီၵိၼ်ၵူၼ်းဢေႃႈ။ သရႃႇၶဝ်ႁၢမ်ႈဝႆႉ။ ၵူၼ်းမိူင်းၵေႃႈ ပိူၼ်ႈႁၢမ်ႈယုမ်ႇၶဝ် ၵွင်ပိူၼ်ႈႁၢမ်ႈႁဵတ်းမႃး တႄႇမိူဝ်ႈၵွၼ်ႇမိူဝ်ႈမိုၼ်းၼႃႇ တီႈဝႃႈဢမ်ႇယုမ်ႇၵေႃႈ ၼၼ်ႉၼႃႇ တူဝ်ၼပ်ႉ 12 မၼ်းမႃးမႅၼ်ႈၵၢပ်ႈပၢၼ်မိူဝ်ႈလဵဝ်ၼႆႉ ဢၼ်လုင်းသြႃႇဢွၵ်ႇမႃးတူၺ်းဝႃႈ မၢႆၽူင်းၼႆႉ မၢႆၸၢၵ်ႈလၢတ်ႈၼႆႉ 1221 ၼႆႉ မၼ်းလီၼႆႉ မႃးမႅၼ်ႈၵၼ်ၶိုၼ်းၼႃႇ။ တင်းဢၼ်သရႃႇတႆးႁဝ်း သရႃႇတႆးႁဝ်း ၸႂ်ႉမႃး ၸဵမ်မိူဝ်ႈၵွၼ်ႇမိူဝ်ႈမိုၼ်း ၸဵမ်မိူဝ်ႈသၢင်ႈၵေႃႇၽြႃး လႃႉၵေႃႇမိူင်း သရႃႇတႆးႁဝ်း မီးမႃးဢွၼ်တၢင်းၼၼ်ႉၼႃႇ။ ၽြႃးပဵၼ်ၸဝ်ႈ ယင်းပႆႇပေႃႇ သရႃႇသမ်ႉပေႃးမီးဢႃႈ။ ႁဵတ်းသင်လႄႈပိူၼ်ႈႁူႉ မိူဝ်ႈၽြႃးပဵၼ်ၸဝ်ႈၵိူတ်ႇမႃးၼႆႉ ပေႃႈမၼ်းၸဝ်ႈၼႆႉ ၸိုဝ်ႈၶုၼ်ႁေႃၶမ်းၼႃႇ သုထေႃးတၼ။ ၽြႃးပဵၼ်ၸဝ်ႈႁဝ်းၼႆႉ မၼ်းၸိုဝ်ႈဝႃႈ ၸဝ်ႈၸၢႆးသိတ်ႉထတ်ႉထ။ မၼ်းၵိူတ်ႇမႃးၼႆႉ ၶုၼ်ႁေႃၶမ်း ၵႂႃႇႁွင်ႉသရႃႇမႃးတူၺ်း။ သရႃႇမႃး သရႃႇ သူတူၺ်းပၼ်လူး လုၵ်ႈႁဝ်းၼႆႉ ပေႃးၵေႃႉယႂ်ႇမႃး တေပဵၼ်ၸိူင်ႉႁိုဝ်၊ ဝၼ်းမိူဝ်းၼႃႈမႃး တေပဵၼ်ၸိူင်ႉႁိုဝ်။ ၵွပ်ႈပိူဝ်ႈဝႃႈ ပေႃႈၶုၼ်ႁေႃၶမ်းၼၼ်ႉ ၶႂ်ႈႁႂ်ႈလုၵ်ႈၸၢႆး လႆႈၶိုၼ်းပဵၼ်ၶုၼ်ႁေႃၶမ်း။ ပေႃးပဵၼ်ၶုၼ်ႁေႃၶမ်းၼႆၵေႃႈ မီးဢမ်ႇၼၢတ်ႈ မီးပႃႇရမီႇ မီးၸိုဝ်ႈသဵင်ၼႃႇ။ ၵူၼ်းမိူဝ်ႈၵူႈပွၵ်ႈၼႆႉ ပေႃးပေႃႈပဵၼ်ၶုၼ်ႁေႃၶမ်းၵေႃႈ ၶႂ်ႈႁႂ်ႈလုၵ်ႈၶိုၼ်းပဵၼ်ၶုၼ်ႁေႃၶမ်းၶိုၼ်းၼႃႇ။ ၼမ်ႉၸႂ်ပေႃႈ တၢင်းမုင်ႈမွင်းပေႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵႂႃႇႁွင်ႉသရႃႇမႃးတူၺ်းပၼ်။ ပေႃးလုၵ်ႈၸၢႆးၵိူတ်ႇမႃး ၵႂႃႇႁွင်ႉသရႃႇမႃးတူၺ်းၵမ်းလဵဝ်။ ၼၼ်ႉလႄႈ သၢၵ်ႈသေႇလၵ်းထၢၼ်ဝႃႈ သရႃႇၼႆႉ မီးမႃးၸဵမ်မိူဝ်ႈၵွၼ်ႇၵွၼ်ႇ ၸဵမ်မိူဝ်ႈၽြႃးပဵၼ်ၸဝ်ႈပႆႇပေႃႇၵွၼ်ႇ။ သရႃႇၼႆႉသမ်ႉ သၢၵ်ႈသေႇမီးထႅင်ႈတီႈ သၢၵ်ႈသေႇသရႃႇၼႆႉ သရႃႇၵူႈပွၵ်ႈၼႆႉ မၼ်းၵတ်ႉၼႃႇ မၼ်းၵတ်ႉၼႃႇ။ ပေႃးပိူၼ်ႈပႆၵႂႃႇၸွမ်းတၢင်းၼႆႉ ပေႃးဝႃႈၵူၼ်းၵေႃႉၼႆႉတေတၢႆယဝ်ႉၼႆ ႁူႉၵမ်းလဵဝ်။ လိူၵ်ႈလႄႈ မၼ်းသမ်ႉတၵ်ႉဝႃႈ ၸဝ်ႈၼႆႉ ဢမ်ႇႁိုင်ၼၢၼ်းတေတၢႆဢႃႈ။ မၼ်းတၵ်ႉ ၸဝ်ႈသၢင်ႇဢွၼ်ႇ။ ၸဝ်ႈသၢင်ႇဢွၼ်ႇၵေႃႈ ၸႂ်ႈတႄႉႁႃႉ ပူႇသရႃႇ။ ၸႂ်ႈ ၸဝ်ႈၼႆႉ ဢမ်ႇႁိုင်တေတၢႆဢႃႈ။ ပေႃးတေတၢႆတႄႉ မိူဝ်းၸႂ်းပေႃႈမႄႈဢဝ်ၵႃႈ။ ပေႃးၼႆၵေႃႈ မိူဝ်းၸႂ်းပေႃႈမႄႈ မိူဝ်းလၢတ်ႈပေႃႈမႄႈ ႁဵတ်းၸင်ႇၵွႆႈတၢႆၵႃႈ။ မိူဝ်ႈၵိူတ်ႇမႃးၵေႃႈ ပေႃႈႁဝ်းမႄႈႁဝ်း လဵင်ႉယႂ်ႇမႃးလူင်။ ပေႃးတေတၢႆၵေႃႈ မိူဝ်းလၢတ်ႈပေႃႈမႄႈႁဝ်း ၸင်ႇၵွႆႈတၢႆၵႃႈ။ ပူႇသရႃႇလၢတ်ႈမၢၼ်ႇၼႃႇ မၼ်းၵေႃႈ ဢမ်ႇၵူဝ်ဢမ်ႇႁႄ ၸႂ်ၵေႃႈဢမ်ႇပိူင်ႈ။ ၵမ်းၼႆႉ မိူဝ်းၵေႃႈႁွတ်ႈၵျွင်း မိူဝ်းယွၼ်းဢၶႂၢင်ႉ တေမိူဝ်းၸႂ်းပေႃႈၸႂ်းမႄႈၶႃႈ။ ၽွင်းတေမိူဝ်းၸွမ်းတၢင်းၼၼ်ႉ သမ်ႉမိူဝ်းႁၼ်ၼမ်ႉႁွင်ႈ ၶူဝ်ၵေႃႈဢမ်ႇမီး ၶူဝ်ၵေႃႈဢမ်ႇမီး။ ၸဝ်ႈသၢင်ႇၼၼ်ႉ ၼမ်ပႃးၽႃႉမိူဝ်းမၢၵ်ႇ။ ၵူၼ်းၵူႈပွၵ်ႈၼႆႉ ၵႂႃႇတၢင်းၼႆႉ ၵူၼ်းၸၢႆးၼႆႉ ပိူၼ်ႈပႃးၽႃႉတိၵ်းတိၵ်းၼႃႇ။ မိူဝ်ႈႁဝ်းၵေႃႈလဵၵ်ႉၵေႃႈ ပႃးၽႃႉ ၽၢႆ ၽႃႉၽၼ်းမႆႉၼႆႉၼႃႇ ပႃးၼိုင်ႈမၢၵ်ႇ ၼိုင်ႈမၢၵ်ႇတႃႇသေႇ။ ထုင်ႉၸၢမ်ႇႁဝ်း ၵူၼ်းၸၢႆးၼႆႉ ပေႃးၵႂႃႇပွႆးႁႂ်ႈပႃးလႅဝ်း ပေႃးၵႂႃႇထိူၼ်ႇႁႂ်ႈပႃးၽႃႉၼႆႉ ထုင်ႉၸၢမ်ႇၵူၼ်းၸၢႆးၵူႈပွၵ်ႈ။ ပေႃးလူင်းႁိူၼ်းၵေႃႈပႃးၽႃႉ ပေႃးၵႂႃႇပွႆးႁႂ်ႈပႃးလႅဝ်းၼႆႉ ႁဝ်းၶႃႈၵေႃႈႁဵတ်းၼၼ်ၼႃႇ မိူဝ်ႈၵေႃႈလဵၵ်ႉ လႅဝ်းၵေႃႈပႃး ၽႃႉၵေႃႈပႃး။ ပေႃးၵႂႃႇပွႆးၼႆႉ ၽၵ်းလႅဝ်းတႃႇသေႇ။ ထုင်ႉၸၢမ်ႇမိူဝ်ႈၵူၼ်းၸၢႆးၼႆႉ ပဵၼ်ၽၵ်းၵူႈၵေႃႉ ၼိုင်ႈၵေႃႉၼိုင်ႈမၢၵ်ႇ။ ပိူၼ်ႈဢဝ်ႁဵတ်းတၢင်းၽုင်းတၶူဝ်းၵၼ်ၵေႃႈ ဢမ်ႇႁႅင်းၵၼ်ၵေႃႈ ၵူၼ်းၵူႈပွၵ်ႈၼႆႉ ၽိတ်းၵၼ်ၵေႃႈဢမ်ႇမီး။ ပေႃးၵႂႃႇထိူၼ်ႇၼမ်ပႃးၽႃႉ ၸဝ်ႈသၢင်ႇပႃးၽႃႉမိူဝ်း ၸဝ်ႈသၢင်ႇႁၼ်ၶူဝ်ဢမ်ႇမီး လႆႈၵျွၵ်းၶၢမ်ႈမႃး။ ၸဝ်ႈသၢင်ႇၵေႃႈ တႅပ်းတူၼ်ႈမႆႉမႃးၵႆႇၶူဝ်ႁေ ႁဵတ်းႁၢဝ်းႁေ။ ၵမ်းၼႆႉသမ်ႉ တူၺ်းၼႂ်းတိုင်းၸိူဝ်းၼၼ်ႉ တိုင်းမၼ်းၶၢတ်ႇပဵၼ်ပုတ်းပဵၼ်တွၼ်ႈ ပဵၼ်ပုတ်းပဵၼ်တွၼ်ႈ ၼမ်ႉမၼ်းလႆဢမ်ႇထိုင်ၵၼ်။ ပႃသမ်ႉၶႂ်ႈလူင်းၼႂ်းႁွင်ႈ ပႃဢၼ်တဵၼ်ႈယူႇၼႂ်းဢၢင်ႇၸိူဝ်းၼၼ်ႉ ၶႂ်ႈလူင်းၼႂ်းႁွင်ႈ။ ၸဝ်ႈသၢင်ႇၵေႃႈ တီႉတီႉဢဝ်ပႃၵႂႃႇပွႆႇၼႂ်းႁွင်ႈ။ ႁႅဝ်ၵၢင်ဝၼ်းၶမ်ႈမႃးၵေႃႈ မိူဝ်းႁိူၼ်း မိူဝ်းလၢတ်ႈပေႃႈမႄႈ မိူဝ်ႈၼႆႉ ၶႃႈမႃးႁဵတ်းၶူဝ် ၶႃႈတေ တၢင်းမႃးႁိူၼ်းၼႆႉ ၶူဝ်ၵေႃႈဢမ်ႇမီးလႄႈ ၵျွၵ်းၶၢမ်ႈဢႃႈ ၶႃႈတႅပ်းတူၼ်ႈမႆႉ ႁဵတ်းၶူဝ်ႁဵတ်းႁၢဝ်ႁေ ပႃသမ်ႉလူင်းၼႂ်းႁွင်ႈလႆႈ ယူႇၼႂ်းတိုင်း ၶႃႈသမ်ႉၵႂႃႇတီႉႁေ ပႃပွႆႇလူင်းၼႂ်းတိုင်းထႅင်ႈ ၼၢၼ်းမႃးႁွတ်ႈၶမ်ႈၼႃႇၶႃႈ လၢတ်ႈမႄႈႁေ ၸဝ်ႈမႃးၸႂ်ႁိူၼ်းႁဵတ်းသင်ဢႃႈ။ ပူႇသရႃႇတၵ်ႉဝႃႈ ၶႃႈၼႆႉ ဢမ်ႇႁိုင်တေတၢႆဢႃႈဝႃႈ။ ဢေႃႈ ဢမ်ႇပဵၼ်သင် တၢႆၵေႃႈတၢႆဢႃႈလုၵ်ႈ ၵိူတ်ႇမႃးၼႆႉ ဢမ်ႇလွတ်ႈတၢႆႁေၵေႃႉ ပေႃးထိုင်ဝၼ်းတၢႆၼႆႉ ယူႇႁိူၼ်းၵေႃႈတၢႆ ယူႇၵျွင်းၵေႃႈတၢႆ ယူႇၵႃႈလႂ်ၵေႃႈတၢႆ ပေႃးထိုင်ဝၼ်းတၢႆ မၼ်းပဵၼ်သင် ဝၼ်းတၢႆၼႆႉ ၵွင်ႈၵေႃႈဢမ်ႇႁၼ် ဝၼ်းတၢႆဢမ်ႇႁူႉ ဝႃႈၸိူင်ႉၼၼ်။ ၵမ်းၼႆႉ ပေႃႈမႄႈၵေႃႈ ႁူမ်ႁူမ်ၸူမ်းၸူမ်းလၢတ်ႈ မိူဝ်းၵျွင်းၶိုၼ်း မိူဝ်းဝႆႈၽြႃးႁေ ၼင်ႈသမႃႇထိႁေ ၽႄႈမဵတ်ႉတႃႇႁေ ၶႂ်ႈတၢႆမိူဝ်ႈလႂ်တၢႆဢႃႈ လွင်ႈတၢႆၼႆႉ မီးၵူႈၵေႃႉ မၼ်းဢမ်ႇလွတ်ႈၽႂ် ဝႃႈၸိူင်ႉၼၼ်။ ၵမ်းၼႆႉ မႃးယူႇတီႈၵျွင်းၶိုၼ်း ယူႇမႃးပဵၼ်လၢႆလိူၼ်ယဝ်ႉၵေႃႈ မၼ်းဢမ်ႇတၢႆ။ မၼ်းၵေႃႈ ၵႂႃႇတုင်းသွမ်း ၵူႈဝၼ်း ၵူႈဝၼ်းၵေႃႈ ဢမ်ႇတၢႆ။ ပူႇသရႃႇ တေႃႈလဵဝ်ၼႆႉ တၵ်းမႃးၼေႃႈႁေး မၼ်းလီဢၢႆပိူၼ်ႈ မၼ်းၵဵပ်းဢဝ်ၽိုၼ်ပေႇၽိုၼ်ၵျၢမ်း ၵႂႃႇၽဝ်ၾႆးပႅတ်ႈမူတ်းဢႃႈ ၵမ်းၼႆႉ ပတ်ႉမိူဝ်းယူႇၵျွင်း။ ႁဵတ်းသင်ဢႃႈ ပူႇသရႃႇ မႃးယူႇၵျွင်းဢႃႈ။ ဢမ်ႇယူႇဢႃႈ တီႈႁိူၼ်းၼၼ်ႉ ႁဵတ်းသင်ဢမ်ႇယူႇဢႃႈ။ မိူဝ်ႈလဵဝ်ၼႆႉ ၽိုၼ်ပေႇၽိုၼ်ၵျၢမ်း မၼ်းတၵ်းမႃးၼေႃႈ ဢဝ်ၽဝ်ၾႆးပႅတ်ႈမူတ်းဢႃႈ။ မၼ်းၵေႃႈမိူဝ်းယူႇၵျွင်း။ ၵမ်းၼႆႉ ပိူၼ်ႈယင်းၵႂႃႇထၢမ်ၽြႃးပဵၼ်ၸဝ်ႈဝႃႈ မိူဝ်ႈလဵဝ်ၼႆႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပူႇသရႃႇၼႆႉ တၵ်းမႃးၼေႃႈႁႃႉ ၼႆ။ ပေႃးပိူၼ်ႈၵႂႃႇထၢမ်ၽြႃးပဵၼ်ၸဝ်ႈဝႃႈ မၢၼ်ႇဢိူဝ်ႈ တၵ်းမၢၼ်ႇဢိူဝ်ႈ တၵ်းမၢၼ်ႇ လုင်းသရႃႇၼၼ်ႉ မႃးယူႇၵျွင်းဝႃႈ ပေႇတၢင်ႇမၼ်းမၢၼ်ႇ ၵျၢမ်းမၼ်းမၢၼ်ႇ ၽဝ်ၾႆးပႅတ်ႈမူတ်းယဝ်ႉၶႃႈ။ မၢၼ်ႇဢိူဝ်ႈ မၼ်းမၢၼ်ႇဢိူဝ်ႈ။ ၵူၺ်းၵႃႈ ၸဝ်ႈသၢင်ႇဢၼ်တီႈမၼ်းတၵ်းဝႃႈတေတၢႆ မၼ်းတၢႆၼၼ်ႉၵေႃႈ မိူဝ်းႁိူၼ်းၼၼ်ႉ မိူဝ်းၵၢႆႇၶူဝ်မေးႁၢဝ်း မိူဝ်းႁဵတ်းၶူဝ်ႁေ သႂ်ႇႁၢဝ်းႁေ သမ်ႉတီႉပႃပွႆႇႁေၼႆႉ လႆႈၵုသူဝ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ မၼ်းဢမ်ႇတၢႆ မၼ်းၶျွတ်ႈဢသၢၵ်ႈပႃ သမ်ႉၵၢႆႇၶူဝ်ၼႃႇ ဢမ်ႇတၢႆဝႃႈ ဢသၢၵ်ႈယၢဝ်းဢႃႈ။ ဢေႃႈ ၼႆ ၸင်ႇၵႂႃႇလၢတ်ႈၶိုၼ်း ပူႇသရႃႇၼၼ်ႉ ၸင်ႇၶိုၼ်း ၸႂ်လီႁေၵေႃႈ ၶိုၼ်းထၢၵ်ႈႁေ မိူဝ်းႁဵတ်းသရႃႇၶိုၼ်း မိူဝ်းၵဵပ်းဢဝ်ၽဝ်ၾႆးၼၼ်ႉ ၵိုတ်းပဵၼ်ပွတ်းပဵၼ်တွၼ်ႈ ၽိုၼ်ပေႇၽိုၼ်ၵျၢမ်း မၼ်းၾႆးမႆႈမူတ်းၼၼ်ႉ ဝႃႈၸိူင်ႉၼၼ်ၼႃႇ ဢပုမ်ႇ ၼေႃႈ။ ၼႆႉ မီးမႃးတႄႇမိူဝ်ႈၵွၼ်ႇမိူဝ်ႈမိုၼ်းၼႃႇ။ ၼႆႉ ပူႇသရႃႇ ပူႇသရႃႇၼႆႉၼေႃႈ။ တႄႇဝႃႈ တူဝ်ၼပ်ႉၼႆႉၵေႃႈ ႁဝ်းၶႃႈဝႃႈ မီးသတိၼႃႇ မီးသတိပိင်ႇၺႃႇ ထတ်းသၢင်တူၺ်း ႁႂ်ႈမၼ်းမႅၼ်ႈၸွမ်းၼင်ႇၼႃႈၵၢၼ်ၸဝ်ႈၵဝ်ႇ လူဝ်ႇၸႂ်ႉတူဝ်လႂ် လူဝ်ႇၸႂ်ႉၸိူင်ႉႁိုဝ်ၼႃႇ။ ၶႂ်ႈမီးငိုၼ်းၼႆ ၸႂ်ႉမဵဝ်းၼိုင်ႈ၊ ၶႂ်ႈမီးတၢင်းႁၵ်ႉၼႆ ၸႂ်ႉမဵဝ်းၼိုင်ႈ၊ ၶႂ်ႈမီးပိင်ႇၺႃႇၼႆ ၸႂ်ႉမဵဝ်းၼိုင်ႈၼႃႇ။ မၼ်းပၼ်ဢၵျူဝ်း မဵဝ်းလႂ်မဵဝ်းၼၼ်ႉၵူၺ်းၼႃႇ။ ပေႃးၶႂ်ႈမီးငိုၼ်းၼႆၵေႃႈ ၸႂ်ႉတူဝ်ၼပ်ႉဢၼ်မီးငိုၼ်းမၼ်း၊ ပေႃးၶႂ်ႈမီးပိင်ႇၺႃႇၼႆၵေႃႈ ၸႂ်ႉတူဝ်ၼပ်ႉဢၼ်မီးပိင်ႇၺႃႇမၼ်းၼႃႇ။ ပေႃးၶႂ်ႈမီးၸိုဝ်ႈသဵင်ၼႆၵေႃႈ ၸႂ်ႉဢၼ်မီးၸိုဝ်ႈသဵင်မၼ်း။ ၸွမ်းၼင်ႇတၢင်းလူဝ်ႇၽႂ်မၼ်းမီးၸိူင်ႉၼၼ် ၽႂ်လႂ်လူဝ်ႇၸိူင်ႉႁိုဝ် ၽႂ်လႂ်မီးတၢင်းလူဝ်ႇၸိူင်ႉႁိုဝ်ၵေႃႈ တၢင်းယိူင်းဢၢၼ်းၸဝ်ႈၵဝ်ႇမီးၸိူင်ႉႁိုဝ် တၢင်းမုင်ႈမွင်းမီးၸိူင်ႉႁိုဝ်ၼႆၵေႃႈ ဢွၼ်ၵၼ်လိူၵ်ႈသိုဝ်ႉ ႁႂ်ႈမႅၼ်ႈၸွမ်းၼင်ႇ ၼႃႈၵၢၼ်ၽႂ်ၼႃႈၵၢၼ်မၼ်းၼၼ်ႉ မၼ်းတေလႆႈဢၵျူဝ်းၶႃႈၼေႃႈ။ ယၢမ်းလဵဝ် ႁဝ်းၶႃႈတေတူၺ်းမၢႆၾူင်း ဢၼ်ပေႃႈမႄႈပီႈၼွင်ႉထၢမ်မႃးၵွၼ်ႇ။ မႂ်ႇသုင်ၶႃႈ ၵေႃႉထီႉၼိုင်ႈၶႃႈ 09495778986 လီတႄႉတႄႉၶႃႈ လီတႄႉတႄႉၶႃႈ ၸဝ်ႈ လီတႄႉတႄႉၶႃႈ။ ၵေႃႉထီႉသွင်ၶႃႈ 0990978554 ၼႃႇ။ ၸႂ်ႈလႄႈၶႃႈၼေႃႈ ၸႂ်ႈလႄႈၶႃႈ။ ၵေႃႉထီႉသၢမ် 098955541926 ဢၼ်ၼႆႉၵေႃႈလႆႈၶႃႈ ၸႂ်ႈလႄႈ။ တေႃႇမႃးထႅင်ႈၵေႃႉ တေႃႇမႃးထႅင်ႈၵေႃႉ မႂ်ႇသုင်ၶႃႈ ပေႃႈသြႃႇၵူၼ်းမိူင်းလီ ႁႂ်ႈတူဝ်ၸႂ်ၵတ်းယဵၼ်သိူဝ်းသႃႇၶႃႈ မိူၼ်ၵၼ်ၶႃႈ။ ၶွပ်ႈၸႂ်ၶႃႈ ၶွပ်ႈၶုၼ်းၼမ်ၼမ်။ 828965 828965 ပေႃႈသြႃႇမီးဝႆႉၶႃႈယူႇႁႃႉ။ မီးၶႃႈဢေႃႈ မီးၶႃႈဢေႃႈ။ ပေႃးလူဝ်ႇၵေႃႈမႃးဢဝ်လႆႈ လႆႈၶႃႈဢေႃႈ။ မၼ်းၵႃႈၶႃႈ ပေႃးတူဝ်ၼပ်ႉ ပေႃးတူဝ်ၼပ်ႉလီၼႆၵႃႈၶႃႈ။ 094 ၼႃႇ ထႅင်ႈၵေႃႉၵၼ်ၼေႃႈ ၵေႃႉထႅင်ႈၵေႃႉၵၼ်။ 094 ၼႆႉ မၼ်းၵွႆႈထၢမ်ဢႃႈ။ မီး 10 တူဝ်ၶႃႈၼႆႉ။ တႅမ်ႈၽိတ်းယူႇၼႆႉ တႅမ်ႈၽိတ်းထႅင်ႈၵႃႈၼႃႇ။ 09936324428။ ဢၼ်ၼႆႉမီးငိုၼ်းၼမ်ဢႃႈၼႆႉ မီးငိုၼ်းၼမ်ဢႃႈ။ ၸႂ်ႉၼႆႉ လၢႆပီ လၢႆပီၵေႃႈ ယႃႇပေယႃႉၼႃႇ၊ ထႅင်ႈ 3 ပီ ထႅင်ႈ 6 ပီၼႆႉ သူသထေးၼၼ်ႉ။ 0628538961 ၼႆႉၵေႃႈၸႂ်ႈလႄႈၶႃႈ။ 0619424991 ၼႃႇ ၸႂ်ႈလႄႈၶႃႈ၊ ၸႂ်ႉၼႆၵေႃႈလီဢႃႈ။ 0828874784 ၼႃႇ၊ 84 မီးတင်းပၢႆၼႃႇ။ ၼႆႉတႄႉ ႁႃမႂ်ႇၼႃႇ ႁႃမႂ်ႇ။ မၼ်းမီးလွင်ႈ 84 48 ၼႆႉ ပဵၼ်ႁူင်းၶဝ်ႈၸဵပ်းၶႃႈ၊ ပဵၼ်တွင်ႉၸဵပ်း ပဵၼ်ႁူင်းၶဝ်ႈၸဵပ်းၶႃႈ။ လွင်ႈတူၵ်းတၢင်းပၢႆၼႆႉၼႃႇ မၼ်းမီးၽေးၶဵၼ်ၼႃႇၶႃႈဝႃႈ၊ မီးၽေး မီးၶဵၼ် မီးၽေးၶဵၼ် မီးၽေးၶဵၼ် မီးတၢင်းပဵၼ်ၼႃႇ၊ မီးယေႃးၵႃႇ ၸၢင်ႈပဵၼ်ယေႃးၵႃႇတၢင်းပဵၼ် တွင်ႉၸဵပ်း ႁူင်းၶဝ်ႈၸဵပ်းၶႃႈ။ 0991762173 ၼႃႇ။ ဢၼ်ၼႆႉမၼ်းလီၶႃႈ ယႃႇပေၸႂ်ႉလႃးလႃးၼႆႉ လီၵူဝ်ၼႃႇၼႆႉ။ 76 67 ၼႆႉ မူၺ်ႉလူင်၊ 2112 ၼႆႉ ပိူၼ်ႈၸႂ်ႉတၢင်းႁၵ်ႉဢမ်ႇလီ၊ 73 37 ၼႆႉ ၺႃးၵႃးၽႃႇ လူတ်ႉၽႃႇၼႃႇ။ ဢၼ်ၼႆႉၵေႃႈ ဢမ်ႇလီၸႂ်ႉၶႃႈၼႃႇ။ ဢဝ်ပႅတ်ႈႁႂ်ႈ 0987972886 ၼႃႇ။ မၼ်းမီး 72 ၶႃႈ၊ ပေႃးမီး 72 ၼႆႉ ႁဝ်းၶႃႈဝႃႈတႄႉ ဢမ်ႇပၼ်ၸႂ်ႉၶႃႈ။ 72 ၼႆႉ မၼ်းမီးငိုၼ်းၶႃႈၼႃႇ။ 0882552858 ဢၼ်ၼႆႉၸႂ်ႉလႆႈၶႃႈ၊ ၸႂ်ႉၼႆၵေႃႈလႆႈဢႃႈ ၶႅမ်ႉဢႃႈ။ မၼ်းႁိုင်မႃးၵေႃႈ တေမီးငိုၼ်းၵေႃႉလဵဝ်မၼ်းၼႃႇၼေႃႈ။ ပေႃးဝႃႈ 28 28 မီးသွင်တီႈၵွၼ်ႇၼႃႇ၊ 2882 ၼႆႉ မီးငိုၼ်းၶႃႈ။ ယဝ်ႉၵေႃႈ တူဝ်တႆးၵေႃႉၵေႃႈ မၼ်းလူႉဝႆႉတူဝ်ၼႃႇ ၸႂ်ႉလႆႈ။ 0615687894 ဢူဝ်ႈ လီၵျႃႉၼႆႉ။ 09919255789 ဢၼ်ၼႆႉ ၵူၼ်းၸၢႆးၸႂ်ႉတႄႉ ၶႅမ်ႉထူၼ်ႈၼၼ်ႉၼႃႇ လီတႄႉတႄႉၶႃႈ။ 09402441396 ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ။ 02 20 ၼႆႉ ပိူၼ်ႈၸႂ်ႉၼႃႇ ပဵၼ်ပိူၼ်ႈႁွင်ႉႁွင်ႉၵေႃႈ ၼိူဝ်ႉငွၵ်ႈၼႃႇ ပဵၼ်ၼိူဝ်ႉငွၵ်ႈ။ 02 ၼႆႉၼႃႇ ပဵၼ်ၼိူဝ်ႉငွၵ်ႈ။ ယေႃးၵႃႇလီၵူဝ်။ 09409111241 ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 01 ၼႆႉ ဢမ်ႇလီ၊ 12 ၵေႃႈ ဢမ်ႇလီ။ 0894259298 ၼႃႇ။ လႄႈၶႃႈ ၸႂ်ႈလႄႈ။ 099478776 ၼႃႇ။ 76 67 ၼႆႉ ပိူၼ်ႈၸႂ်ႉၶႃႈ။ လီၵူဝ်ၶႃႈ။ 67 76 ၼႆႉ မူၺ်ႉလူင်ၶႃႈ မူၺ်ႉလူင်။ 0910788135 ပိူၼ်ႈၸႂ်ႉၶႃႈ။ ၸိူင်ႉၼႆၼႆႉ ယႃႇပေၸႂ်ႉ။ 01 ၵေႃႈဢမ်ႇလီ၊ 07 ၵေႃႈဢမ်ႇလီ၊ 81 ၵေႃႈဢမ်ႇလီ၊ 13 ၵေႃႈဢမ်ႇလီ၊ 50 ၵေႃႈဢမ်ႇလီ၊ ယႃႇပေၸႂ်ႉၶႃႈ။ ဢဝ်ပႅတ်ႈႁႂ်ႈ ဢဝ်ထိုမ်ႈပႅတ်ႈႁႂ်ႈ ၵႅတ်ႇႁႂ်ႈထိုမ်ႈပႅတ်ႈ ၵႅတ်ႇၶၢတ်ႇႁႂ်ႈ ဢဝ်ၵိမ်းႁႂ်ႈၵႅတ်ႇႁႂ်ႈသွင်ပွတ်းႁႂ်ႈထိုမ်ႈပႅတ်ႈ။ 094787764 မီး 76 ၵေႃႈ ပႅတ်ႈဢႃႈၼႃႇ ယႃႇပေၸႂ်ႉ။ 76 ၵေႃႈ ယႃႇပေၸႂ်ႉ။ 0629782216 ဢၼ်ၼႆႉ မီး 21 ၶႃႈ။ ပေႃးမီး 21 ၼႆ ပိူၼ်ႈၸႂ်ႉ။ 0949959685 ၼႃႇ ၸႂ်ႈလႄႈၶႃႈ ၸႂ်ႈလႄႈ။ 0949577898 6 ထၢမ်သွင်ၵမ်းၶႃႈၼေႃႈ။ မိူဝ်ႈၵႆႈၵေႃႈထၢမ် ၶႅမ်ႉဢဝ်ၶႃႈ လီဢဝ်ၶႃႈ။ ထၢမ်သၢမ်ၵမ်းဢဝ်ၼႃႇ တႅမ်ႈဝႆႉ။ 0618094917 ၼႃႇ ဢၼ်ၼႆႉဢမ်ႇလီၶႃႈ။ 18 ၵေႃႈဢမ်ႇလီ၊ 80 ၵေႃႈဢမ်ႇလီ။ 094957988 မၼ်းပႆႇမီးငိုၼ်းၶႃႈၼေႃႈ၊ မၼ်းပႆႇမီးငိုၼ်းၶႃႈ ၸိူင်ႉၼႆလႄႈ ႁႃမႂ်ႇၶႃႈ။ 0947619825 ဢၼ်ၼႆႉမီး 76 ၶႃႈ ဢမ်ႇလီၶႃႈ ဢဝ်ပႅတ်ႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ မၢႆၽူင်းတၢင်းမလေး ဢေႃႈ မၢႆၽူင်းမလေး မၢႆၽူင်းမလေးလႄႈ မၢႆၽူင်းမိူင်းထႆး ဢမ်ႇမိူၼ်ၵၼ်ၶႃႈ။ ဢမ်ႇမိူၼ်ၵၼ်။ မလေးၼႆႉပဵၼ် 01 ဢႃႈၼေႃႈ။ 018785743801 ၼႃႇ။ ႁႃမႂ်ႇၶႃႈ ႁႃမႂ်ႇ ႁႃမႂ်ႇၶႃႈၼေႃႈ။ ႁႃမႂ်ႇ ဢၼ်ၶႅမ်ႉၶႅမ်ႉ မီးဢၼ်ၶႅမ်ႉလိူဝ်ၼႆႉၵေႃႈ 4334 ယႃႇပေသိုဝ်ႉၼႃႇ၊ 4334 ယႃႇပေသိုဝ်ႉ၊ 6776 ယႃႇပေသိုဝ်ႉ၊ 3773 ယႃႇပေသိုဝ်ႉ၊ 2772 ယႃႇပေသိုဝ်ႉၼႃႇ၊ 1881 ဢၼ်တီႈၼႂ်းၵၢင် ယႃႇႁႂ်ႈမီးၼႃႇ။ ဢၼ်ၼႆႉႁႃမႂ်ႇၶႃႈ ႁႂ်ႈမီးငိုၼ်းၼမ်ၼမ်ၼေႃႈ၊ ႁႂ်ႈလႆႈငိုၼ်းၼမ်ၼမ်။ 0943854359 ၼေႃႈ။ ႁႃထႅင်ႈ ႁႂ်ႈလႆႈမီးငိုၼ်းၼမ်လိူဝ်ၼႆႉ ႁႃထႅင်ႈ ႁႃတူဝ်မီးငိုၼ်းၼမ်ဢႃႈ။ 0629759387 ၼႃႇ။ ႁႃထႅင်ႈၶႃႈ ႁႃထႅင်ႈ ႁႃထႅင်ႈၶႃႈ ႁႃဢၼ်ၶႅမ်ႉၶႅမ်ႉၸႂ်ႉၶႃႈ။ 0894259298 ၼႃႇ။ လႆႈၶႃႈ ၸႂ်ႉလႄႈ။ 0828856547 ၼႃႇ ၸႂ်ႉလႄႈၶႃႈ လီၶႃႈ။ 0944477926 ၼႃႇ။ ဢူဝ်ႈ 77 ၼႆႉ ပေႃးပဵၼ်ၵူၼ်းၼုမ်ႇၼႆႉ ၸႂ်ႉလႄႈ ၵူၼ်းထဝ်ႈတႄႉ ဝူၼ်ႉၼမ်ၼႃႇ ၼွၼ်းလပ်း။ 0906703814 ဢမ်ႇလီၶႃႈ။ 6006 ၵေႃႈဢမ်ႇလီ၊ 67 ၵေႃႈဢမ်ႇလီ၊ 70 ၵေႃႈဢမ်ႇလီ၊ 08 ၵေႃႈဢမ်ႇလီ၊ 31 ၵေႃႈဢမ်ႇလီ။ ဢဝ် 8 ၶႃႈ ဢဝ် 8 ဢဝ်ထိုမ်ႈ 8 ၵိမ်း ဢဝ်ၵိမ်းႁႂ်ႈၵႅတ်ႇ ႁႂ်ႈသွင်ပွတ်း ႁႂ်ႈထိုမ်ႈ 8 ၼႃႇ။ 0991398750 ဢမ်ႇလီၶႃႈ ဢမ်ႇလီၶႃႈ။ သၢဝ်ႁွမ်ၶမ်း သၢဝ်တႆးၵျွၵ်ႉမႄး ဢဝ်ႁႃမႂ်ႇၶႃႈ။ ၸဝ်ႈၶုၼ်ဢွၼ်ႇဢွမ်ၶမ်းၼႃႇ ႁႃမႂ်ႇၶႃႈၼေႃႈ။ ႁႃမႂ်ႇ ႁႂ်ႈမီးငိုၼ်းၼမ်ၼမ် ႁႂ်ႈလႆႈငိုၼ်းၼမ်ၼမ်ၼႃႇ ႁႃမႂ်ႇၶႃႈ။ ႁႃမႂ်ႇ ႁႃမႂ်ႇ ႁႃသိုဝ်ႉမႂ်ႇၶႃႈ။ 0883133973 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ 7337 ၼႆႉ ပိူၼ်ႈၸႂ်ႉ 7337 ၼႆႉ ပိူၼ်ႈၸႂ်ႉၶႃႈ ၺႃးၽေးၼမ်ၼႃႇၼေႃႈ။ 0944383522 ႁႃမႂ်ႇၶႃႈ။ မၼ်းမီးတူဝ်ငိုၼ်းၶႃႈ။ ပေႃးႁဝ်းၸႂ်ႉမၢႆၽူင်းၼႆႉ ႁႂ်ႈမီးတူဝ်ငိုၼ်းၼေႃႈ၊ ၼႆႉမၼ်းမီးတူဝ်ငိုၼ်းၶႃႈ။ 0943864489 ၼေႃႈ။ ၵေႃႈ ၼႆႉၵေႃႈမီး ငိုၼ်းတႄႉမီးယူႇ တႄႉမၼ်းမီးၼမ်ၼႃႇ၊ မီး 6446 ၼႆႉ တူဝ်ငိုၼ်းၼၼ်ႉၼႃႇၼေႃႈ။ 094042441936 ၼႃႇ။ မီး 02 ဢႃႇ၊ ပေႃးမီး 02 ၼႆ ပိူၼ်ႈၸႂ်ႉ၊ 02 ၼႆ ပဵၼ်ၼိူဝ်ႉငွၵ်ႈၼႃႇ၊ ၵမ်ႈၼမ်ၼႆ ပိူၼ်ႈၵူဝ်ၼိူဝ်ႉငွၵ်ႈၼႃႇ။ ၵူၼ်းတႆးပိူၼ်ႈႁွင်ႉၵေႃႈ သႆႇတိင်ႇၼႆႉ သႆႇၵိင်ႇၼႆႉ ၼၼ်ႉၼႃႇ ပဵၼ်ယေႃးၵႃႇ 02 ၼႆႉၼႃႇ။ ယႃႇပေၸႂ်ႉၶႃႈ ဢဝ်ပႅတ်ႈ ႁႃမႂ်ႇၶႃႈ။ ပေႃးၵႂႃႇသိုဝ်ႉမၢႆၽူင်းၼႆ 0 ဢဝ်တူဝ်လဵဝ်ၵူၺ်း၊ 0 ယႃႇႁႂ်ႈမီးၼမ်။ 0993842870 ၼႃႇ မၼ်းမီး 70၊ ပေႃးမီး 70 ၼႆ ပိူၼ်ႈၸႂ်ႉ 7007 ပိူၼ်ႈၸႂ်ႉၶႃႈ။ 0985788386 ၼႃႇ ၼႆလႄႈၶႃႈ။ ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ။ 0992391178 ဢၼ်ၼႆႉ ၼႆႉပွၵ်ႈထီႇၼႆႉ 239 ၼႆႉပွၵ်ႈထီႇ။ ၵူၼ်းတီႈမီး 239 539 639 939 ၸိူဝ်းၼႆႉပွၵ်ႈထီႇ ပဵၼ်ၵူၼ်းၵႆႉပွၵ်ႈထီႇ။ 0942496876 3 ဢၼ်ၼႆႉဢဝ်ပႅတ်ႈႁႂ်ႈၼႃႇ၊ 76 ၼႆႉပိူၼ်ႈၸႂ်ႉ၊ 76 67 ၼႆႉပိူၼ်ႈၸႂ်ႉလႄႈလႃႈ လီၵူဝ်ၼႃႇ။ 76 67 ၼႆႉၼႃႇ ၵႂၢမ်းတႆးၼႆႉၵေႃႈ ပိူၼ်ႈဝႃႈၽေးၼမ်ၼႃႇၼႃႇ ၽေးၼမ်ၼႃႇ။ 099-362-5294 ဢၼ်ၼႆႉလီၶႃႈ။ 094-794-4487 ၼႃႇ ဢၼ်ၼႆႉၵေႃႈလီၶႃႈ။ 080-483-6999 ၼႃႇ။ ၸႂ်ႉ ယႃႇပေၸႂ်ႉၶၢဝ်းယၢဝ်းၼႃႇ ယႃႇပေၸႂ်ႉၶၢဝ်းယၢဝ်း။ ၸႂ်ႉႁႂ်ႈတၼ်တၼ် ပေႃးမီးငိုၼ်းႁဝ်းၵေႃႈ ပႅတ်ႈ ႁဝ်းၵေႃႈသိုဝ်ႉမႂ်ႇ ဢၼ်လီလီ ၼႆႉၼႃႇ။ မၼ်းလီ မၼ်းလီတင်းမူတ်းၶႃႈ မၼ်းလီတင်းမူတ်း။ မၼ်းလီတင်ႈတႄႇ 3699 ၼႆႉ ၵႂႃႇတၢင်းၼႃႈၵူၺ်းၼႃႇ။ မၼ်းလီဢိတ်းၼႃႇ လီၶိုင်ႈၼိုင်ႈ 3699 ယႃႇပေၸႂ်ႉႁိုင်ဢႃႈ ယႃႇပေၸႂ်ႉႁိုင်။ ၵဵပ်းငိုၼ်း ႁွမ်ငိုၼ်း ၸူႉငိုၼ်းၼႃႇ ပေႃးလႆႈငိုၼ်းႁဝ်းၵေႃႈ သိုဝ်ႉၶႅမ်ႉၶႅမ်ႉ တေလႆႈလွတ်ႈၽေးၼႃႇ။ 062-617-5396 ၼႃႇ ဢၼ်ၼႆႉၵေႃႈလီၶႃႈ လီၶႃႈ။ ဢၼ်ၼႆႉၵေႃႈ ပွၵ်ႈထီႇၵၼ်ၼႃႇ 539 639 239 ၸိူဝ်းၼႆႉ ၵႆႉပွၵ်ႈထီႇ။ 093-320-02779 ၼႃႇ။ ၼႆႉ 02 ၼႆႉလီၵူဝ်ၼႃႇ သမ်ႉမႃးမီးတင်း 02 20 ၸွမ်းၵၼ် ဢဝ်ပႅတ်ႈႁႂ်ႈၼႃႇ။ 061-896-4993 ၼႃႇ မၼ်းမီး 18 ဢႃႇ 1881 ၼႆႉ ပိူၼ်ႈလီၸႂ်ႉ 1881 ၼႆႉ မၼ်း ႁဝ်းႁဵတ်းလီယူႇၵေႃႈ ပိူၼ်ႈဝႃႈလီ၊ ႁဝ်းဢမ်ႇလႆႈလၵ်ႉ ပိူၼ်ႈၵေႃႈဝႃႈႁဝ်းလၵ်ႉ၊ ႁဝ်းဢမ်ႇလႆႈၵူတ်ႉ ပိူၼ်ႈဝႃႈႁဝ်းၵူတ်ႉ၊ ႁဝ်းဢမ်ႇလႆႈလႅၼ် ပိူၼ်ႈဝႃႈႁဝ်းလႅၼ်ၼႃႇ၊ ပိူၼ်ႈၵေႃႈလႅၼ်ႁဝ်းၼၼ်ႉၼႃႇ၊ ၺႃးပိူၼ်ႈပႅတ်ႉ ပိူၼ်ႈလႅၼ်ၼႃႇ၊ ၺႃးပိူၼ်ႈမၢပ်ႇ ပိူၼ်ႈမႂ် ၸိူဝ်းၼႆႉ 094-625-4849 ၼႃႇ။ ၵေႃႈၸႂ်ႉလႆႈ ၸႂ်ႉၵႂႃႇ ၼႃႇ ၸႂ်ႉၵႂႃႇလႃႈၼေႃႈ။ 094-454-57291 မီး 72 ၼႃႇ၊ ပေႃးမီး 72 ၼႆႉ မၼ်းပၼ်ၸႂ်ႉၼႃႇ မၼ်းမီးငိုၼ်း။ ယိၼ်းၸူမ်းယဝ်ႉၶႃႈ ပေႃႈသြႃႇ ယိၼ်းၸူမ်းၶႃႈ။ 098-578-9386 ၼႃႇ။ ၸႂ်ႉလႆႈၶႃႈ ၸႂ်ႉလႆႈ။ 5775 ၼႆႉ ပိူၼ်ႈသိုဝ်ႉပၼ်ၵူၼ်းတီႈၶၢၼ်ႉလၢတ်ႈၵႂၢမ်းၼႃႇ။ ၽႂ်လႂ်ၶၢၼ်ႉလၢတ်ႈၵႂၢမ်း ၽႂ်လႂ်ၶၢၼ်ႉဢုပ်ႇၼႃႇ ပိူၼ်ႈသိုဝ်ႉ 57 သႂ်ႇပၼ် ပဵၼ်ၵူၼ်းၵႆႉလၢတ်ႈ 5775 ၼႃႇ ၵႆႉလၢတ်ႈၵႂၢမ်း။ ပေႃးႁၼ်ၵူၼ်းၶၢၼ်ႉလၢတ်ႈၵႂၢမ်းၼႃႇ မၢင်ၵေႃႉၼႆႉ တင်းဝၼ်းတင်းဝၼ်း လၢတ်ႈတေႃႇၽႂ် ပေႃးပိူၼ်ႈထၢမ်ၵေႃႈတွပ်ႇႁႂ်ႈ ပေႃးပိူၼ်ႈထၢမ်ၵေႃႈဢမ်ႇတၵ်ႉသဵင် ၼၼ်ႉၼႃႇ ပိူၼ်ႈသိုဝ်ႉ 57 ၵေႃႈသႂ်ႇပၼ် 57 ၵေႃႈလႆႈ 75 ၵေႃႈလႆႈ သႂ်ႇပၼ် မၼ်းတေပဵၼ်ၵူၼ်းမေႃလၢတ်ႈၵႂၢမ်းလႅတ်းမႃး။ ၼႂ်းမၢႆၽူင်းၼႆႉ ပေႃးမီး 6 ၼႆႉ ပဵၼ်ၵူၼ်းမေႃၵျေႃႇ မေႃပျေႃႇ မေႃဢုပ်ႇ မေႃပျၢၵ်ႈၼႃႇ။ ပေႃးမီး 6 6 ၼႆႉ ၼိုင်ႈၼမ်လီလီဢႃႉ 6666 ၼႃႇ ပဵၼ်ၵူၼ်းၸႂ်လီ ၵူၼ်းပျၢၵ်ႈၼၼ်ႉၼႃႇ ပိူၼ်ႈႁွင်ႉၵူၼ်းပျၢၵ်ႈ ပဵၼ်ၽႂ်ယူႇၸမ်ၵေႃႈ လႆႈယုမ်ႉလႆႈၶူဝ်တႃႇသေႇၼၼ်ႉၼႃႇ ၼေႃႈ။ 063-831-6578 မီး 31 ၶႃႈ ပေႃးမီး 31 ၼႆႉ 31 ၼႆႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ၸိူင်ႉၼႆ။ 093-247-5680 ၼႃႇ။ ဢၼ်ၼႆႉ 80 တင်းပၢႆၼႃႇ ပိူၼ်ႈဝႃႈငိုၼ်းႁူဝ်ႈ ယႃႇပေၸႂ်ႉ လီ။ ဢၼ်ၼႆႉ 0 မီးသၢမ်တူဝ်ၵွၼ်ႇၼၼ်ႉၼႆႉ 085-030-4418 ဢလူဝ်း မၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ မၼ်းလီ။ ယိၼ်းၸူမ်းယဝ်ႉၶႃႈ သြႃႇၶူးမိူင်းလီႁဝ်းၶႃႈ ၶုၼ်ထိလၵ်း ၶုၼ်ထိၸႆး ၶွပ်ႈၸႂ်ၶႃႈ ၶွပ်ႈၸႂ် ၶွပ်ႈၸႂ် ၶွပ်ႈၶုၼ်း ၶွပ်ႈၶုၼ်း ၶွပ်ႈၶုၼ်းယႂ်ႇယႂ်ႇၼမ်ၼမ်ၶႃႈ။ 065-737-2556 ယႃႇပေၸႂ်ႉ 7337 ၼႆႉ ၺႃးၵႃးၽႃႇ လူတ်ႉၽႃႇ ၺႃးၽေး ၽေးၼမ်ၼႃႇ 37 ၼႆႉ။ လႄႈၵေႃႈ ႁဵတ်းၵၢၼ်ၵေႃႈ တုၵ်ႉၶ ႁဵတ်းၵၢၼ်တုၵ်ႉၶ ပိူၼ်ႈႁၵ်ႉ ပႅတ်ႈႁႂ်ႈၼႃႇ။ 72 ၵေႃႈ ဢမ်ႇမီးငိုၼ်းၼႃႇ။ 093 302 0799 ဢၼ်ၼႆႉၵေႃႈ ပႅတ်ႈႁႂ်ႈၼႃႇ။ 30 02 20 ၼႆႉ 07 ၼႆႉ ဢမ်ႇလီလႃးလႃး ဢဝ်ပႅတ်ႈႁႂ်ႈလႃႈ။ ပေႃးတေပႅတ်ႈၼႆ ဢဝ်ၵိမ်းႁႂ်ႈၵႅတ်ႇ ႁႂ်ႈသွင်ပွတ်း ႁႂ်ႈထိုမ်ႈပႅတ်ႈၼႃႇ။ ယႃႇပေပႅတ်ႈလၢႆလၢႆ ၵူဝ်ပိူၼ်ႈၵႂႃႇၵဵပ်းၸႂ်ႉ မၼ်းဢမ်ႇလီ။ 062 975 5596 ၼႃႇ လူဝ်ႇ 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 ဢူၺ်း ပေႃးႁႃႈၼမ်ၼႆႉ ပဵၼ်ၵူၼ်းၸႂ်လီၼႆဝႃႇ လီယဝ်ႉၶႃႈ တေလႆႈပဵၼ်ၵူၼ်းၸႂ်လီ။ 088 586 9352 ၼႃႇ လႆႈယဝ်ႉၶႃႈ ၸႂ်ႈလႄႈၶႃႈ ဢူဝ်ႇၶေႇၶႃႈ ဢူဝ်ႇၶေႇ ဢူဝ်ႇၶေႇ ၼႃႇ။ 088 223 9977 ၼႃႇ 239 ဢၼ်ၼႆႉၵေႃႈ တိူဝ်ႉထီႇ ၵႆႉၵႆႉတိူဝ်ႉထီႇ ပဵၼ်ၵူၼ်းၵႆႉတိူဝ်ႉထီႇ ၵႆႉပွၵ်ႈထီႇ 239။ ၵူၺ်းၵႃႈ 77 ၼႆႉ ပေႃးၵူၼ်းထဝ်ႈတႄႉ ယႃႇပေပၼ်ၸႂ်ႉၼႃႇ ၵူၼ်းၼုမ်ႇၼႆႉ ၸႂ်ႉလႆႈယူႇ။ ပေႃးၵူၼ်းထဝ်ႈၸႂ်ႉၼႆ ၼွၼ်းဢမ်ႇလပ်းၶႃႈ 77 ၼႆႉ ၼွၼ်းဢမ်ႇလပ်းၼႃႇ။ 098 969 22615 ၼႆႉၵေႃႈ ၶႅမ်ႉၵႄႈၼႃႇ။ 064 096 1176 ၼႃႇ ဢမ်ႇလီၶႃႈ ဢမ်ႇလီၶႃႈ။ 40 ၵေႃႈဢမ်ႇလီ 76 ၵေႃႈဢမ်ႇလီၼႃႇ။ ယဝ်ႉၵေႃႈ မၼ်းမီးတူဝ်ငိုၼ်းႁႂ်ႈတူဝ် တူဝ်ငိုၼ်းၵေႃႈဢမ်ႇပႃးၼႃႇ တူဝ်ငိုၼ်းၵေႃႈဢမ်ႇပႃး။ တူဝ်ငိုၼ်းဢမ်ႇပႃးၼႆ မိူၼ်ႁိုဝ်ၼႆၼႃႇ ႁဝ်းတေလၢတ်ႈၼႄ မိူၼ်ပႃဢမ်ႇမီးၼမ်ႉ ပႃ မိူၼ်ၼမ်ႉႁဝ်းၵႂႃႇလဵၼ်ႈၼႆႉ မၼ်းဢမ်ႇမီးပႃၼႆၵေႃႈ ၼႃႇ ဝႃႈငၢႆႈပိူၼ်ႈၵေႃႈ တွင်းငၢႆႈပိူၼ်ႈ ၼမ်ႉယႂ်ႇၵႄႈ ဢမ်ႇမီးပႃႁေ ၼႆဝႃႇ ၼႃႇ မႄႈၼမ်ႉၼႆႉ ယႂ်ႇၵႄႈ ဢမ်ႇမီးပႃႁေ ၼႃႇ ၼၼ်ႉၼႃႇ မၢႆၽူင်းသူၼႆႉ ႁႂ်ႈဢမ်ႇမီးငိုၼ်းၼႃႇ ၼႆ မၢႆၽူင်းသူၼႆႉ ၸႂ်ႉငိုၼ်း မၼ်းမိူၼ်ၼမ်ႉတီႈဢမ်ႇမီးပႃၼၼ်ႉၼႃႇ ပဵၼ်မႄႈၼမ်ႉဢေႃႈ တႄႉမၼ်းဢမ်ႇမီးပႃ ၼႃႇ မႄႈၼမ်ႉဢၼ်မီးပႃယႂ်ႇ ပႃလူင် မီးပႃမုင်းၶဝ် မီးပႃၵူႈမဵဝ်းမဵဝ်းၶဝ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ မႄႈၼမ်ႉမီးပႃ ၵႂႃႇႁႃၵိၼ်ၵေႃႈ လႆႈၵိၼ်ၵမ်းလဵဝ် ပႃၼႅင်ႈႁႂ်ႈၵႂႃႇတတ်းၵေႃႈ လႆႈပႃၼႃႇ ၵႂႃႇဝဵတ်းၵေႃႈ လႆႈပႃ ၵႂႃႇၺွပ်းၵေႃႈ လႆႈပႃ ႁႃပႃလႆႈၵိၼ်ပႃၼႃႇ ၸိူင်ႉၼၼ်ၵေႃႈ မၢႆၽူင်းႁဝ်းၵေႃႈ လူဝ်ႇမီးငိုၼ်းၼေႃႈ ပေႃးႁဝ်းၸႂ်ႉၵေႃႈ လူဝ်ႇမီးငိုၼ်းၼေႃႈ ပေႃးႁဝ်းၸႂ်ႉမၢႆၽူင်း ဢမ်ႇမီးငိုၼ်းၵေႃႈ မၼ်းမိူၼ်မႄႈၼမ်ႉဢမ်ႇမီးပႃၼႃႇ ပွင်ႇၸႂ်ၼေႃႈ ပွင်ႇၸႂ်လႅင်းၸႂ်ၼေႃႈ ၶတ်းၸႂ်တႄႉတႄႉၼႆႉ မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ၼႆႉ ႁႂ်ႈသူၸဝ်ႈလႆႈမီးငိုၼ်းၼမ်ၼမ် ႁႂ်ႈသူၸဝ်ႈမီးငိုၼ်းၼမ်ၼမ် ယွၼ်းသူးႁႂ်ႈသူၸဝ်ႈမီးငိုၼ်းၼမ်ၼမ် ပေႃးသူၸဝ်ႈမီးငိုၼ်းၼမ်ၼမ်ၼႆၼႆႉ ဝၢၼ်ႈမိူင်းမၢၵ်ႈမီးၼႆႉ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ မႁႃႇဢမ်းၼၢတ်ႈ သဵတ်ႇထၵိတ်ႉ ပၢႆးမၢၵ်ႈမီးလီၼႃႇ။ ပေႃးပၢႆးမၢၵ်ႈမီးလီၼႆႉ ပိူၼ်ႈႁွင်ႉ မႁႃႇ ယႂ်ႇလူင်။ ပၢႆးမၢၵ်ႈမီးၼႆႉၵေႃႈ လွင်ႈမၢၵ်ႈမီးၶႅမ်ႉၼႃႇ ပဵၼ်ၵူၼ်းမီး ၵူႈၵေႃႉ ၵမ်ႈၼမ်ၼႆလႄႈ ၵူႈၵေႃႉၵေႃႈ ပဵၼ်ၵႂၢမ်းလႆႈၵေႃႈ ၵမ်ႈၼမ်ၼႆႉ ပဵၼ်ၵူၼ်းမီး ၼႃႇ ၵမ်ႈၼမ်ပဵၼ်ၵူၼ်းမီးငိုၼ်းၼမ်။ ၼႂ်းၼိုင်ႈဝၢၼ်ႈၼႆႉ မီးသထေးယူႇ 30 ႁိူၼ်း ၼႃႇ။ ပေႃးမီးသထေးၼမ်ၼႆၵေႃႈ ဝၢၼ်ႈမိူင်းၵေႃႈ ပိူၼ်ႈႁွင်ႉဝႃႈ မိူင်းသထေး ၼႃႇ။ ၼႂ်းၵႃႈၼႃႈၼႆႉ ၵွပ်ႈပိူဝ်ႈဝႃႈ မီးသြႃႇၶူးမိူင်းလီ ဢွၵ်ႇမႃးလၢတ်ႈပၼ် ၵူႈဝၼ်းၵူႈဝၼ်းလႄႈ ၵူၼ်းမီးတေၼမ်ၶိုၼ်ႈၼႃႇ၊ ၵူၼ်းမီးတေၼမ်ၶိုၼ်ႈ။ ထႅင်ႈ 3 ပီ ထႅင်ႈ 6 ပီ သူၸဝ်ႈပႂ်ႉတူၺ်းလႄႈ ၼမ်ၶိုၼ်ႈၼႃႇ ၵူၼ်းမီးၼႆႉ။ မီးၵူၼ်းလၢတ်ႈမႃး လုင်းသြႃႇၼႆႉ ၵူႈဝၼ်းၼႃႇ လၢတ်ႈဝႃႈ မၢႆၽူင်းလီလီ ၸိူင်ႉလုင်းသြႃႇလၢတ်ႈၼၼ်ႉ ပိူၼ်ႈၶၢႆၶႃႈၼႃႇ။ ႁဝ်းၵေႃႈ ၵႂႃႇႁႃၸွမ်းတၢင်းၼႆႉ လၢႆဝဵင်းၼႃႇ ဢမ်ႇႁၼ်ၼႄႇ။ လုင်းသြႃႇဝႃႈ ပေႃးသူၶႂ်ႈလႆႈၵေႃႈ သင်ႇသိုဝ်ႉဢဝ်ဢိူဝ်ႈ၊ ပေႃးသင်ႇသိုဝ်ႉဢဝ်တီႈပိူၼ်ႈၵႃႉၶၢႆၼၼ်ႉလႆႈဢိူဝ်ႈ ၼႆၵႃႈ။ ပိူၼ်ႈၵႃႉၶၢႆၼၼ်ႉ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ เบอร์มงคล ၼႆဝႃႇ။ ပေႃးၵႂၢမ်းတႆးတႄႉ ပိူၼ်ႈဝႃႈ မၢႆၽူင်းလီ တူဝ်ၼပ်ႉမီးငိုၼ်း ပိူၼ်ႈဝႃႈၼၼ်ၼႃႇ။ သင်ႇသိုဝ်ႉဢဝ် မီးၶႃႈ။ ဢၼ်လီပိူၼ်ႈၵဵပ်းဝႆႉ ဢၼ်လီၵဵပ်းဝႆႉ မၼ်းလႆႈၵႃႈယႂ်ႇ။ ဢၼ်ဢမ်ႇလီမၼ်းၼႃႇ ပိူၼ်ႈၵေႃႈပွႆႇၵႂႃႇ ပွႆႇၵႂႃႇ ပိူၼ်ႈၵေႃႈၸႅၵ်ႇလၢႆလၢႆၵေႃႈမီး။ ၸႅၵ်ႇလၢႆလၢႆၵေႃႈမီး။ ၵူၺ်းၵႃႈ ပေႃးၶႂ်ႈလႆႈဢၼ်လီလီၼႆ လူဝ်ႇသင်ႇသိုဝ်ႉဢဝ်ၼႃႇ။ မႃးသင်ႇသိုဝ်ႉတီႈၶႃႈ ၶူးမိူင်းလီၼႆႉ ပေႃးမႃးသင်ႇတီႈၼႆႈ လႆႈၵူႈမဵဝ်းဢႃႉ။ ၶႂ်ႈလႆႈမဵဝ်းလႂ်ၵေႃႈ ၼႃႇ ၶႂ်ႈလႆႈ 4289 ၼႆၵေႃႈလႆႈ၊ 6395 ၼႆၵေႃႈလႆႈ၊ 8789 ၼႆၵေႃႈလႆႈ၊ 8289 ၼႆၵေႃႈလႆႈ။ ဢၼ်ၶႅမ်ႉၶႅမ်ႉမီး ၼႃႇ မီးတီႈၼႆႈ။ မိူင်းတႆးၵေႃႈမီး ၵူၼ်းၼမ်ႉလၼ်ႈ ၵူၼ်းၵျွၵ်ႉမႄး ၵူၼ်းလႃႈသဵဝ်ႈ ၼႃႇ ပီႈၼွင်ႉပၢင်လူင် ပီႈၼွင်ႉမိူင်းသူႈ ပီႈၼွင်ႉလွႆလႅမ်ၶဝ် လူင်းသိုဝ်ႉတွင်ႇၵျီးၼႃႇ။ ၵူၼ်းတႃႈၶီႈလဵၵ်း ပီႈၼွင်ႉတႆးတင်းမိူင်းတႃႈၶီႈလဵၵ်းၶဝ်ၵေႃႈ သိုဝ်ႉတွင်ႇၵျီးၼႆႉ ၶႅမ်ႉၼႃႇ။ တွင်ႇၵျီးၼႆႉ ၶႅမ်ႉၼႃႇ ဝႃႈၼႂ်းမိူင်းတႆးႁဝ်း။ လူင်းသိုဝ်ႉယၢင်ႇၵုင်ႇၵေႃႈလႆႈ တီႈယၢင်ႇၵုင်ႇၵေႃႈမီးၼႃႇ။ ပေႃးၶႂ်ႈလႆႈဢၼ်ၶႅမ်ႉၶႅမ်ႉၵေႃႈ လူဝ်ႇမေႃႁႃ ၵႂႃႇတီႈမိူင်းလူင် ပေႃးၵႂႃႇမိူင်းလူင်ၵေႃႈမီး။ ၵမ်းၼႆႉတႄႉ သထေးတေၼမ် ၵူၼ်းမီးငိုၼ်းတေၼမ် ၵွပ်ႈပိူဝ်ႈၵႃႈပူၼ်ႉမႃးၼႆႉ ဢမ်ႇႁူႉၼႃႇ။ ပႃးတင်းတူဝ်ၶႃႈႁဝ်းၼႆႉ ၵူၼ်းဢမ်ႇႁူႉ ၶႃႈႁဝ်းၵေႃႈဢမ်ႇႁူႉ။ ၵူႈပွၵ်ႈၼႆႉ ၶႃႈၸႂ်ႉမၢႆၽူင်း သုၼ်မီးသၢမ်သီႇတူဝ် ၶႃႈၸႂ်ႉ။ မိူဝ်ႈၵူႈပွၵ်ႈၶႃႈၵေႃႈ ၵမ်းပဵၼ်ၸဝ်ႈၵႃႇၼႃႇ ငိုၼ်းၵေႃႈဢမ်ႇၼမ်ၼႃႇ ငိုၼ်းၵေႃႈဢမ်ႇၼမ်။ ၵူႈပွၵ်ႈၼႆႉ တေႃႈလဵဝ်တႄႉ ငိုၼ်းၼမ်ၼႃႇ။ ယေႃးၵႃႇၵေႃႈဢမ်ႇမီး တေႃႈလဵဝ်တႄႉ ယေႃးၵႃႇၵေႃႈဢမ်ႇပဵၼ်ႁႂ်ႈမဵဝ်း ငိုၼ်းၵေႃႈၼမ်။ တေႃႈလဵဝ်ၼႆႉ လၢတ်ႈသိုဝ်ႈသိုဝ်ႈ ငိုၼ်းၼမ်ၼႃႇ။ ၵွပ်ႈပိူဝ်ႈဝႃႈ ၸႂ်ႉမၢႆၽူင်းလီၼႃႇ ၸႂ်ႉမၢႆၽူင်းလီ မၢႆၽူင်းၼၼ်ႉလႄႈ လုတ်ႇငိုၼ်းမႃးၼမ် လႆႈငိုၼ်းမႃးၼမ်ၼႃႇ။ မၼ်းမိူၼ်ႁဝ်းၵႂႃႇႁႃပႃၼၼ်ႉၼႃႇ။ ပေႃးႁဝ်းၵႂႃႇႁႃပႃ ပေႃးႁဝ်းမီးၼႅင်ႈၽိုၼ်ယႂ်ႇယႂ်ႇ ႁဝ်းၵေႃႈလႆႈပႃတူဝ်ယႂ်ႇၼႃႇ။ ပေႃးဝဵတ်းႁဝ်းယႂ်ႇ ႁဝ်းၵေႃႈလႆႈပႃတူဝ်ယႂ်ႇ။ ပေႃးဝဵတ်းႁဝ်းလဵၵ်ႉ ႁဝ်းၵေႃႈလႆႈပႃတူဝ်လဵၵ်ႉၼႃႇ။ ပေႃးၼႅင်ႈႁဝ်းၽိုၼ်လဵၵ်ႉ ႁဝ်းၵေႃႈလႆႈပႃတူဝ်လဵၵ်ႉၼႃႇ။ ပေႃးၼႅင်ႈႁဝ်းယႂ်ႇ လႆႈပႃတူဝ်ယႂ်ႇ။ ပေႃးၵႂႃႇဝဵတ်းပႃၼႆႉ ပေႃးဝဵတ်းႁဝ်းယႂ်ႇၵေႃႈ လႆႈပႃတူဝ်ယႂ်ႇ၊ ပေႃးဝဵတ်းလဵၵ်ႉၵေႃႈ လႆႈပႃတူဝ်လဵၵ်ႉ မိူၼ်ၼၼ်ၼႃႇ။ မၢႆၽူင်းႁဝ်းၼႆႉ ပေႃးမၢႆၽူင်းႁဝ်းၵျႃႉၼႆၵေႃႈ လႆႈငိုၼ်းၼမ်ၼႃႇ မႃးၼမ်။ ပေႃးမၢႆၽူင်းႁဝ်းလဵၵ်ႉ တူဝ်လဵၵ်ႉၼႆတႄႉ မၼ်းလႆႈငိုၼ်းဢိတ်းငိုၼ်းဢွတ်းၼၼ်ႉၼႃႇ မၼ်းလႆႈဢၼ်ၼမ်မၼ်း။ မၼ်းမိူၼ်ၸိူင်ႉ ၵႃးလူင်ၼၼ်ႉ ပိူၼ်ႈတၢင်ႇတုမ်မႆႉ၊ ၵႃးလူင်ၼႆႉ ပိူၼ်ႈတၢင်ႇတုမ်မႆႉ တၢင်ႇၼၵ်းၵေႃႈလႆႈ ၵႃးလူင်ၼႆႉ။ ၵမ်းၼႆႉ ၵႃးသထေးၶဝ် လဵၵ်ႉလဵၵ်ႉၵၼ်ၼႆႉ ပိူၼ်ႈႁေႃႈလဵၼ်ႈၵႄႈ ၵႃးသထေးၼၼ်ႉ ႁၢင်ႈလီၼႃႇ ၵႄႈၼႃႇ ပိူၼ်ႈႁေႃႈလဵၼ်ႈၵႄႈ။ ပေႃးၵႂႃႇတၢင်ႇတုမ်မၼ်းၼႆႉ ဢမ်ႇလႆႈၼႃႇ။ မိူၼ်ၼၼ်ၼႃႇ တီႈပွင်ႇမိူၼ်ၵၼ်ၼႃႇ။ ႁဝ်းၸႂ်ႉမၢႆၽူင်းၼႆႉၵေႃႈ ပေႃးႁဝ်းၸႂ်ႉ 2332 2332 ၵေႃႈ ႁဝ်းၵေႃႈမီးငိုၼ်းဢိတ်းဢိတ်းဢွတ်းဢွတ်း။ ပေႃးႁဝ်းၶႂ်ႈပဵၼ်သထေးၼႆႉ ႁဝ်းၵေႃႈၸႂ်ႉ 8789 ၼႃႇ တွင်းဝႆႉၼႃႇ 8789 ၼႃႇ 8 ၼမ်ၼမ် 9 ၼမ်ၼမ်ၼႃႇ တင်ႈတႄႇ 6 ၶိုၼ်ႈတၢင်းၼိူဝ်ၵႂႃႇၼႃႇ တင်ႈတႄႇ 6 ၶိုၼ်ႈတၢင်းၼိူဝ် 6 ၼမ်ၼမ် 7879 ၼႃႇ 7879 ၼႃႇ။ 8 ၼႆႉၵေႃႈ ပဵၼ်သထေးၼႃႇ၊ 8 ၼႆႉ မီးၼမ်ၼမ်ၼႃႇ၊ 8989 မီးၼမ်ၼမ်ဢႃႉ၊ 8228 8778 ၼႃႇ၊ 8789 8289 မီးၼမ်ၼမ်။ 8 ၼႆႉ ပဵၼ်သထေးၼႃႇၼေႃႈ။ တီႈပွင်ႇၵေႃႈ ၶႃႈယၢမ်ႈလၢတ်ႈၼႄလၢႆဝၼ်းၼေႃႈ။ တူဝ် 1 ပွင်ႇဝႃႈ တႃဝၼ်း ပဵၼ်သၢႆလႅင်း၊ တူဝ် 2 ပွင်ႇဝႃႈ တၢင်းႁၵ်ႉ မဵတ်ႉတႃႇ ငိုၼ်းၼႃႇ ငိုၼ်းလီ၊ တူဝ် 3 ပဵၼ်လွင်ႈဢွင်ႇပေႉ၊ တူဝ် 4 ပဵၼ်ၽၢႆႇလၢတ်ႈၽၢႆႇၸႃ၊ တူဝ် 5 ၸႂ်လီ သတိပၺ်ႇၺႃႇၼႃႇ၊ တူဝ် 6 မေႃၵျေႃႇ မေႃပျေႃႇ မေႃသိူဝ်း မီးငိုၼ်း၊ တူဝ် 7 ၵႆႉၼႃႇ ၵႆႉလၢႆလၢႆၵူၺ်း ၵႆႉလၢႆလၢႆၵူၺ်း မၼ်းပႃးငိုၼ်း တူဝ် 7 ၼႆႉ ၵႆႉလၢႆလၢႆ။ တူဝ် 8 ပဵၼ်သထေးၼႃႇ တူဝ် 8 ပဵၼ်သထေး။ တူဝ် 9 ၼႃႇ တူဝ် 9 ၼႆႉ လီၵူႈမဵဝ်းဢႃႉ လီတႄႉလီဝႃႈ။ တူဝ် 9 ၼႆႉ မိူၼ်ႁိုဝ်ၼႃႇ မိူၼ်ၼမ်ႉမၼ်းလူတ်ႉၼႃႇ မိူၼ်ၼမ်ႉမၼ်းၵႃး။ ပေႃးႁဝ်းသိုဝ်ႉၵႃးမႂ်ႇမႃးၵၼ်ၼႆႉ ပေႃးဢမ်ႇမီးၼမ်ႉမၼ်း မၼ်းၵေႃႈၵႂႃႇဢမ်ႇလႆႈၼႃႇ။ ႁဝ်းသႂ်ႇၼမ်ႉမၼ်းလူင်းၵႂႃႇၵႃႈလႆႈ။ ပေႃးႁဝ်းမီးမၢႆၽူင်းၼႆႉ ပေႃးဢမ်ႇပႆႇပႃးတူဝ်ၵဝ်ႇ ပေႃးၼႆလႄႈ မၼ်းပႆႇၵျႃႉ။ တေလႆႈပႃးတူဝ်ၵဝ်ႇ ၵဝ်ႇယူႇၵႃႈလႂ်ၵေႃႈလႆႈ 9889 ၼႆႉ လူဝ်ႇမီးတိၵ်းတိၵ်းဢႃႉ။ တွင်းဝႆႉၵူႈၵေႃႉ။ 9889 ၼႆႉ ယူႇတၢင်းပၢႆ ယူႇတၢင်းငဝ်ႈ ယူႇတၢင်းၵၢင် လူဝ်ႇႁႂ်ႈမီးဢႃႉ။ မၼ်းပဵၼ်ႁႅင်းၼႃႇ မၼ်းပဵၼ်ႁႅင်း။ မၼ်းမိူၼ်ႁဝ်းၵႂႃႇသိုဝ်ႉၵႃး ႁဝ်းၵႂႃႇသိုဝ်ႉလူတ်ႉၼႃႇ ႁဝ်းသိုဝ်ႉၵႃးမႂ်ႇလူတ်ႉမႂ်ႇ ပေႃးဢမ်ႇမီးၼမ်ႉမၼ်းသႂ်ႇ ၵႂႃႇဢမ်ႇလႆႈ။ မိူၼ်ၼၼ်ၼႃႇ မၼ်းမီးႁႅင်း ႁဝ်းလူဝ်ႇၸႂ်ႉမီးႁႅင်းမၼ်း 9889 ၼႃႇ ၵႄႈၼႃႇ ပႅတ်ႇလၢႆလၢႆၼႆႉၼႃႇ မီးသီႇတူဝ်ၼႆႉ ၵႃႈဝႃႈ ၵႃႈဝႃႈ 8888 ၼႆႉ ဢူဝ်ႈ ပႅတ်ႇသီႇတူဝ်ၼႆႉ ၵႃႈၼႃႇ ၼႃႇ ၵႃႈယႂ်ႇၵႄႈ ပိူၼ်ႈသိုဝ်ႉၵၼ်ၵႃႈၼႃႇ သထေးၶဝ်ၵျိူၵ်ႈၼႃႇ ပႅတ်ႇၼႆႉၼႃႇ ပေႃးဝႃႈပႅတ်ႇၼႆႉ သထေး ပိူၼ်ႈဝႃႈၼၼ်ၼႃႇ 87888 ၼႆၵေႃႈမီးဢႃႉၼႃႇ 8778 87789 ၼႆၵေႃႈမီးဢႃႉၼေႃႈ ၼမ်ၼႃႇ။ မိူဝ်ႈၼႆႉ သိုပ်ႇတူၺ်းထႅင်ႈ 08050221662 ၼႃႇ ဢၼ်ၼႆႉ သုၼ်ၼမ်ၼႃႇ ဢဝ်ပႅတ်ႈႁႂ်ႈၼႃႇ သၢႆၼမ်ႉဢိတ်ႇ သၢႆၼမ်ႉဢဵတ်ႇ သၢႆၼမ်ႉဢႅတ်ႇၼႃႇ မိူင်းႁဝ်းၼႃႇ ဢဝ်ပႅတ်ႈႁႂ်ႈၼႃႇ မၢႆၽူင်းၸဝ်ႈၼႆႉ မၼ်းလီ ယႃႇပေၸႂ်ႉ ၵိမ်းႁႂ်ႈၵႅတ်ႇႁႂ်ႈသွင်ပွတ်း ႁႂ်ႈထိုမ်ပႅတ်ႈႁႂ်ႈ ပေႃးဢမ်ႇၵႅတ်ႇႁႂ်ႈသွင်ပွတ်း ၵူဝ်ပိူၼ်ႈၸႂ်ႉတေႃႇ ပေႃးပိူၼ်ႈၸႂ်ႉတေႃႇ ႁဝ်းလႆႈဝူတ်ႈၼႃႇ ပေႃးဝႃႈမၼ်းလီ ပေႃးမၼ်းလီ ႁဝ်းၵႂႃႇပၼ်ပိူၼ်ႈ ႁဝ်းၵေႃႈလႆႈဝူတ်ႈၼႃႇ လႆႈၶၢမ်ႇဝူတ်ႈ သုတ်းတီႈမၼ်းလီ ႁဝ်းႁူႉ ႁဝ်းပၼ်ပိူၼ်ႈ လႆႈၶၢမ်ႇဝူတ်ႈ ဝူတ်ႈၼႆႉယူႇတီႈၵူၼ်း တၢင်းလီၵေႃႈယူႇတီႈၵူၼ်း ၵုသူဝ်ႇၵေႃႈယူႇတီႈၵူၼ်း ယႃႇပေႁဵတ်းဝူတ်ႈၼႃႇ ယႃႇပေၵေႃႇဝူတ်ႈၼႃႇ 0992563236 ဢလူဝ်း ၶႅမ်ႉၵႄႈၵေႃႈၼႆႁႃႉ 632236 ၼႃႇ မဵတ်ႉတႃႇဢၸုၼ်ႇၼႆႉတႄႉ မဵတ်ႉတႃႇ 528 ၼႆႉတႄႉ ၵႄႈၼၼ်ႉၼႆႉ လီတႄႉတႄႉ 0947768886 ဢၼ်ၼၼ်ႉလီ မီး 76 ဢႃႉ 7667 ၼႆႉ ပဵၼ်ၸႂ်ႉ ယႃႇပေၸႂ်ႉလႃႈလႃႈ 7667 ၼႆႉ ပဵၼ်ဝႃႈမူၺ်ႉလူင်ဢႃႉ ယႃႇပေၸႂ်ႉ မၼ်းလီ 0816688653 ၼႃႇ ၸႂ်ႉလႄႈ ၸႂ်ႉၵေႃႈၼႃႇ ၸႂ်ႉလႄႈၼႃႇ 0646459939 ၼႃႇ ၼႆႉၵေႃႈၸႂ်ႉလႄႈၼႃႇ ၶႅမ်ႉဢႃႉ 0825284924 ၶႅမ်ႉဢႃႉ ၶႅမ်ႉဢႃႉ ၸႂ်ႉလႄႈ 0969988715 ဢူဝ်ႈ ဢလူဝ်း ၵျႃႉၵျႃႉ လီၵျႃႉ ၶႅမ်ႉၵျႃႉၼေႃႈ 0894499797 ၶႅမ်ႉၵျႃႉၼေႃႈ ပေႃးႁဝ်းလၢတ်ႈၶိုၼ်းတူဝ်ယႂ်ႇၵေႃႈ တူဝ်ယႂ်ႇၶိုၼ်ႈမႃးတိၵ်းၼေႃႈ ၶႅမ်ႉၼႃႇ ၼႃႇ သထေးတေၼမ်ဢႃႉ ၵမ်းၼႆႉတႄႉ သထေးတေၼမ်ဢႃႉ 0626958656 ဢလူဝ်း ၶႅမ်ႉၵျႃႉၼႆႉ 656 ၼႆႉ ပဵၼ်သထေးၼႆႉ 088243949494 ဢၼ်ၼႆႉတႄႉ တၢၼ်ႇတၢၼ်ႇၵႄႈ တၢၼ်ႇတၢၼ်ႇၵႄႈၶႃႈ 09394555395 ဢၼ်ၼႆႉၵေႃႈ ပွၵ်ႈထီႇၼႆႉ 539 ၼႆႉ ပွၵ်ႈထီႇ 0948969758 ၼႃႇ ၸႂ်ႉၵႄႈၶႅမ်ႉၼႃႇ 0939456395 ဢူဝ်ႈ ၶႅမ်ႉ ၶႅမ်ႉတႄႉတႄႉ 0987895351 ဢလူဝ်း ၼႆႉ သထေးၼႆႉ သထေးၼႆႉ သထေးလူင်ၼႆႉ 0992566326 မဵတ်ႉတႃႇဢၸုၼ်ႇလီၼႃႇၼႆႉ 632326 မဵတ်ႉတႃႇလီ 323 ဢၼ်ၼႆႉၵေႃႈ မဵတ်ႉတႃႇလီ 632 ဢၼ်ၼႆႉၵေႃႈ မဵတ်ႉတႃႇလီ မဵတ်ႉတႃႇတႄႉ ယဝ်ႉတီႈၵေႃႉၼႆႉ မၼ်းၼႆႉ မိူဝ်ႈၼႆႉ ၼႂ်းဝၼ်းမိူဝ်ႈၼႆႉ ၵေႃႉၼႆႉ လႆႈထီႉၼိုင်ႈဢႃႉ မဵတ်ႉတႃႇလီလႄႈ 0993911966 ဢၼ်ၼႆႉၵေႃႈ ၶႅမ်ႉဢႃႉၶႃႈ 0868789535 ဢၼ်ၼႆႉၵေႃႈ ၶႅမ်ႉတႄႉတႄႉၶႃႈ လီတႄႉတႄႉ 0992563236 ၼႃႇ ၶႅမ်ႉဢႃႉၶႃႈ လီတႄႉတႄႉၶႃႈၼေႃႈ 065648686866 ၶႅမ်ႉတႄႉတႄႉၶႃႈ။ 099 3911 966 ၶႅမ်ႉၵျႃႉၶႃႈ လီတႄႉတႄႉၶႃႈ လီတႄႉတႄႉၶႃႈ။ 11 ၼႆႉ ပေႃးယူႇၼႂ်းၵၢင်ၼႆႉ ၵျႃႉၼႃႇ၊ ပေႃးယူႇၼႂ်းၵၢင်ၵျႃႉ တႄႇပေႃးယူႇတၢင်းပၢႆတႄႉ ဢမ်ႇလီ။ မိူဝ်ႈတႄႇတႄႉ ၸႂ် ထၢတ်ႈၸႂ်ၼႆႉ ၵႅၼ်ႇၶႅင်ၼႃႇ၊ ပေႃးဝၢႆးမႃးသမ်ႉ ၸႂ်သမ်ႉတူၵ်းပုၵ်ႈ မိူၼ်ၸိူင်ႉၼူၽႆးၼႆႉ ပေႃးယူႇတၢင်းပၢႆ 11 ၼႆႉၼႃႇ ပေႃးယူႇတၢင်းပၢႆၼႆႉ မိူၼ်ၼူၽႆးၼႃႇ ၶိုၼ်ႈၼႆႉၵေႃႈ တူၵ်းပုၵ်ႈပႅတ်ႈ။ လူဝ်ႇတီႈယူႇ လူဝ်ႇမႅၼ်ႈၼႃႇ၊ ပေႃးမႅၼ်ႈတီႈယူႇၵေႃႈလႆႈယူႇ၊ ယူႇတၢင်းငဝ်ႈၵေႃႈလႆႈယူႇၼႃႇ 11 ၼႆႉၼႃႇ။ 098 9788 5865။ ဢေႃႈ ၶႅမ်ႉမႃးၶႃႈ၊ ၶႅမ်ႉတႄႉတႄႉၶႃႈ၊ ယိၼ်းလီၶႃႈ၊ ယိၼ်းလီၸွမ်းၶႃႈၼႃႇ။ မီးမၢႆၾူင်းၶႅမ်ႉၼႃႇ မိူဝ်ႈၼႆႉ ၵူၼ်းမီးမၢႆၾူင်းၶႅမ်ႉ ၶႅမ်ႉမႃးထၢမ်ၼမ်ၼႃႇ။ 094 048 878415။ တူဝ်ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၼႃႇ။ ဢမ်ႇလီၶႃႈ ဢမ်ႇလီ။ 063 338 7832 ၼႃႇ ၸႂ်ႈလႄႈၶႃႈ။ 062 754 0978 ဢၼ်ၼႆႉ ဢမ်ႇလီ ပဵၼ်ယေႃးၵႃႇၼႆႉ ဢဝ်ပႅတ်ႈႁႂ်ႈ။ 065 489 97899 ၼေႃႈ။ ၶႅမ်ႉၸႃႉ ၶႅမ်ႉၸႃႉ လီတႄႉတႄႉၶႃႈ။ 095 126 4657 ၼႃႇ ဢမ်ႇလီ 1221 ၼႆႉ ဢမ်ႇလီ ပိူၼ်ႈႁၵ်ႉ ဢဝ်ပႅတ်ႈႁႂ်ႈ။ 062 869 97898 ၼႃႇ ၶႅမ်ႉၸႃႉၶႃႈ ၶႅမ်ႉၸႃႉ ၶႅမ်ႉၸႃႉ လီၸႃႉၶႃႈဢေႃႈ ၶႅမ်ႉၸႃႉ လီၸႃႉၶႃႈဢေႃႈ။ 093 451 38 ဢလူဝ်ႇ ဢဝ်ပႅတ်ႈႁႂ်ႈလႄႈၼႆႉ လီ လီၶႃႈ လီၶႃႈ။ ၸိုဝ်ႈၵေႃႈပဵၼ်ၵႂၢမ်းမၢၼ်ႈ ဢၼိၵ်ႉၸႃႇ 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 မမေႇတေႃးၶၼ်ႇထႃႇ ဢၼိၵ်ႉၸႃႇ ဢၼိၵ်ႉၸႃႇ ဢပုၵ်ႉၵွင်ႈ ဢယုသွင် ႁူႉတီႈမႃး ၼႆၼၼ်ႉၼႃႇ မၼ်းဝႃႈ တူဝ်တူႇတူဝ်ၼဝ်ႈ မၼ်းၸဵမ်မႄး ၼႆၼၼ်ႉၼႃႇ မၼ်းလီၶႃႈ။ ဢဝ်ပႅတ်ႈႁႂ်ႈၼႃႇ မၢႆၾူင်းၸဝ်ႈၼႆႉ 094 472 6421။ ဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 088 223 9977 ၼႃႇ လီၶႃႈ ၼႆႉလီဢႃႈ။ ၵူၺ်းၵႃႈ 77 ၼႆႉ ၸႂ်ႉတႃႇၵူၼ်းၼုမ်ႇၼႆႉၼႃႇ၊ ပေႃးၵူၼ်းထဝ်ႈၼႆႉ ယႃႇပၼ်လႃးလႃး၊ ပေႃးပၼ်ၵူၼ်းထဝ်ႈၸႂ်ႉၼႆႉ ၼွၼ်းလပ်းဢိူဝ်ႈ ၼႃႇ။ 062 975 9387 ၼႆႉ ၶႅမ်ႉမႃးၶႃႈ။ 097 863 451 138 ဢၼ်ၼၼ်ႉလီ ဢဝ်ပႅတ်ႈ။ 091 076 4157 လီၶႃႈ ဢဝ်ပႅတ်ႈ။ 093 546 6395 လီတႄႉတႄႉၶႃႈၼႆႉ။ 094 584 48206 လီၶႃႈ ဢဝ်ပႅတ်ႈ။ 089 89 903 239 ၼႃႇ လီ ဢဝ်ပႅတ်ႈၼႃႇ လီၶႃႈ လီၶႃႈ။ 068 8188 511 လီ ဢဝ်ပႅတ်ႈႁႂ်ႈလႄႈ ဢဝ်ပႅတ်ႈႁႂ်ႈ ဢဝ်ၵိမ်းႁႂ်ႈၵႅတ်ႇႁႂ်ႈသွင်ပွတ်း ဢဝ်ၵေႃႈထိုမ်ႈပႅတ်ႈႁႂ်ႈ လီ ယႃႇပေၸႂ်ႉ။ 094 328 86852 ၼႃႇ လႄႈၶႃႈ ၶႅမ်ႉၵျႃႉ ၶႅမ်ႉၵျႃႉ လီတႄႉတႄႉၶႃႈ။ 062 926 6885 ၼႆႉလႄႈဝႃႈ ၼႃႇ 85 ၼႆႉၼႃႇ ပိူၼ်ႈၸႂ်ႉတီႈ မႅၵ်ႉလႄႉ ပီႈၼွင်ႉမႅၵ်ႉလႄႉ ၵူၼ်းထႆးပႆႇ ပိူၼ်ႈဝႃႈ မႃးယႃႇၵူၼ်းၼႃႇ ၵူၼ်းထႆးၼႃႇ မႅၵ်ႉလႄႉၼႆႉ မၢင်ပွၵ်ႈဢဝ်ပုင်းမႃးႁႂ်ႈ ဢဝ်မိုဝ်းၸူၵ်းၶဝ်ၵႂႃႇႁႂ်ႈ ၸၼ်ဢွၵ်ႇမႃးပဵၼ်ငိုၼ်းဢၼ်လႂ်ၵေႃႈမီး မၢင်ပွၵ်ႈဢဝ်မိုဝ်းၸူၵ်းၶဝ်ၵႂႃႇပဵၼ်ငူးဢွၵ်ႇမႃးၵေႃႈမီး ဢၼ်ၼႆႉ ပိူၼ်ႈႁွင်ႉမႅၵ်ႉလႄႉ ၽၢမ်းတႃလႆႈ ၼၼ်ႉၼႃႇ 85 ပိူၼ်ႈၸႂ်ႉ 85 ၼႃႇ ၵူၺ်းၵႃႈ ၵူၼ်းလၢတ်ႈၵႂၢမ်း ၽၢႆႇတႅပ်းတတ်း တြႃးၸိူဝ်းၼႆႉၵေႃႈ ၸႂ်ႉလႆႈ 85 ၼႆႉၼႃႇ။ 85 ၼႆႉ ပဵၼ်ၵူၼ်းလႅတ်းၶႃႈ၊ ပၢႆးဝူၼ်ႉလႅတ်းၶႃႈ၊ ပၢႆးဝူၼ်ႉလႅတ်း ပၢႆးဝူၼ်ႉလႅတ်း လႅတ်းၼႃႇ။ 85 ၼႆႉ 85 58 ၼႆႉ ပၢႆးဝူၼ်ႉလႅတ်းၼႃႇ။ မိူၼ်ပႃယဵၼ်ႇ ပႃယဵၼ်ႇၼႆႉ မၼ်းမိုၼ်ႇၼႃႇ ၼႃႇ ပိူၼ်ႈၼၼ်ႉၼႃႇ။ 85 ၼႆႉ မိူၼ်ပႃယဵၼ်ႇၼၼ်ႉၼႃႇ၊ 85 58 လႅတ်းၼႃႇ။ ပေႃးၶဝ်ႁဵတ်းတၢင်းၽိတ်းၼႆႉ ပိူၼ်ႈဢဝ်လႆႈ ပေႃးလႅတ်းၼႃႇ 85 58။ မိူၼ်ပႃယဵၼ်။ 0629266885 ၶႅမ်ႉမႃးၼႆႉ 0955708741 ၼႃႇ ဢမ်ႇလီ 70 ၼႆႉ ဢဝ်ပႅတ်ႈႁႂ်ႈလႃႈ ဢမ်ႇလီ ဢဝ်ပႅတ်ႈႁႂ်ႈ။ 0949640460 ဢၼ်ၼႆႉၵေႃႈ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈႁႂ်ႈ။ ၵိမ်းႁႂ်ႈၵႅတ်ႇႁႂ်ႈသွင်ပွတ်း ဢဝ်ထိုမ်ပႅတ်ႈႁႂ်ႈ။ ယႃႇပေပၼ်ပိူၼ်ႈၼႃႇ ပေႃးပၼ်ပိူၼ်ႈၼႆ ဝူတ်ႉမၼ်းယႂ်ႇသုတ်းဢႃႈ။ သူ ႁဝ်းႁူႉဝႃႈမၼ်းလီ ႁဝ်းပၼ်ပိူၼ်ႈၼႆ ဝူတ်ႉမၼ်းယႂ်ႇသုတ်းဢႃႈ ၶၢမ်ႇဝူတ်ႉဢႃႈ။ ဝူတ်ႉၵေႃႈႁႃတီႈၵူၼ်း ၵုသူဝ်ႇၵေႃႈႁႃတီႈၵူၼ်းၼႃႇ ယႃႇပေၵေႃႇဝူတ်ႉၼႃႇ။ 06297556388 ၼႃႇ။ ၸႂ်ႈလႄႈ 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 ၸႂ်ႈလႄႈဝႃႈ။ 0620852385 ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 0632616242 ၶႅမ်ႉမႃးၶႃႈ ဢၼ်ၼႆႉၶႅမ်ႉမႃး။ ဢူဝ်ႇၶေႇ ၶၢဝ်းယၢမ်းတဵမ်ယဝ်ႉၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ 0629497755 မၼ်းမီးငိုၼ်းၶႃႈ ႁႃမႂ်ႇၼႃႇ ႁႃတူဝ်မီးငိုၼ်းမႃးၸႂ်ႉၶႃႈ ဢၼ်ၼႆႉမီးငိုၼ်း။ ဢူဝ်ႇၶေႇၶႃႈ မႂ်ႇသုင်ၶႃႈ ပီႈၼွင်ႉႁဝ်းၶဝ် တႆးၵေႃႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ႁႂ်ႈယူႇလီမီးငိုၼ်း ႁႂ်ႈပဵၼ်သထေးလူင်ၵူႈၵေႃႉ ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ႁႂ်ႈပိင်ႇၺႃႇတူဝ်းတွၼ်း ၵူႈဝၼ်းၵူႈဝၼ်းၼႃႇ။ မႃးထႅင်ႈၵေႃႉၼႃႇ တူၺ်းပၼ်ႁႂ်ႈၵွၼ်ႇၼႃႇ။ မႃးၵေႃႈ 0628538961 ဢၼ်ၼႆႉၵေႃႈလႆႈ ၸႂ်ႈလႄႈ။ 083283155 မီး 1331 ၼေႃႈ။ 0896865618 ဢၼ်ၼႆႉဢမ်ႇလႆႈ 618 ၼႆႉဢမ်ႇလႆႈ ဢမ်ႇၸႂ်ႈ။ 0944490587 ဢၼ်ၼႆႉဢမ်ႇလီၶႃႈ။ 094035945700 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ ၼႃႇ။ လိူၵ်ႈၸႂ်ႉဢၼ်လီၶႃႈ။ တၢင်းၵိၼ်ၵေႃႈ လိူၵ်ႈၵိၼ်ဢၼ်လီ၊ တၢင်းလၢတ်ႈၵေႃႈ လိူၵ်ႈလၢတ်ႈဢၼ်လီမၼ်း၊ တၢင်းႁဵတ်းၵေႃႈ လိူၵ်ႈႁဵတ်းဢၼ်လီမၼ်းၼႃႇ ၼႃႇ။ လွင်ႈၸႂ်ႉမၢႆၽူင်းၵေႃႈ လိူၵ်ႈၸႂ်ႉဢၼ်လီမၼ်းၼႃႇ၊ ပေႃးဢမ်ႇလီၵေႃႈ ယႃႇပေၸႂ်ႉ။ 0947925869 ၼႃႇ ၸႂ်ႈလႄႈၶႃႈ။ 0888529393 ဢူဝ်ႇၶေႇ ယိၼ်းလီ လီၶႃႈ လီၶႃႈ။ ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈ။ ၶွပ်ႈၶုၼ်း တီႈႁဵတ်းၵေႃႉ ၶႃႈႁဝ်း သြႃႇၶူးမိူင်းလီ မိူင်းၵဵင်းမႆႇၶႃႈ တီႈမႃးတူၺ်းပၼ် မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉၶဝ်။ ယွၼ်းမႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။